ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1377 ၶု၊ လိူၼ် 11 တႆး ၶိုၼ်ႈမႃးဝၼ်းလႆႈ 9 ၶမ်ႈ၊ လိူၼ် 12 မိူင်း ၶိုၼ်ႈမႃးဝၼ်းလႆႈ 8 ၶမ်ႈ။ ပီၶရိတ်ႉ ဝၼ်းထီႉ 30 လိူၼ်သႅပ်ႇထႅမ်ႇပႃႇ ပီ 2025 ၼႂ်းပၢင်သၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဢွၵ်ႇၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဢွင်ႇၵဵဝ်ႇ ဝၢၼ်ႈလူင် လွႆသၼူင် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ထိုင်မႃး တွၼ်ႈၼႂ်ၸဝ်ႉ ဝၼ်းထူၼ်ႈ 11 ပဵၼ်ႁဝ်းတေလႆႈမႃးဢွၼ်ၵၼ် ၸၢင်ႈတိုဝ်းၵမ်တြႃး ၵမ်းလိုၼ်းသုတ်း ၼႂ်းဝၼ်းမိူဝ်ႈၼႆႉ ၵေႃႈပဵၼ်ၶၢဝ်းယၢမ်း 4 မူင်း တေႃႇထိုင် 6 မူင်း၊ ၵေႃႈပဵၼ်လိူၼ်ၼႆႉၵေႃႈ ၸမ်လိူၼ်မူၼ်း တေၶဝ်ႈလိူၼ်မူၼ်း မၼ်းတေဢွၼ်ယွတ်ႈတေပၢႆ ၼႂ်းၵၢင်ၼႂ်ၸဝ်ႉ ၼႂ်းဝၼ်းမိူဝ်ႈၼႆႉ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၼၼ်ႉ ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တပ်း ႁႂ်ႈဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်း။ ပေႃးၶဵင်ႈၼႃႇၼႆၵေႃႈ လၢႆးဝႆႉဝၢင်းတူဝ်ဝၢင်းၸႂ်ႁဝ်းၼၼ်ႉ ပေႃးမၼ်းၶဵင်ႈၼႃႇ ၵၢၼ်သၼ်ႇ ၶႂ်ႈႁွင်ႉၶႂ်ႈႁႆႈ မိူၼ်ၼင်ႇမၢၵ်ႇလေႃႉ ဝူဝ်း ၶဵင်ႈၸွမ်းၵူၼ်ႈဝူဝ်း။ ပေႃးယွၼ်ႇယၢၼ်းပူၼ်ႉၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းပဵၼ် ထိၼမိတ်ႉထ လပ်းႁႂ်ႈၼွၼ်း။ ဝႃႈပေႃးတူဝ်ယၢၼ်း ၸႂ်ၵေႃႈယၢၼ်း တႃၵေႃႈယၢၼ်း ႁူၵေႃႈယၢၼ်း ၼႆႉဢဝ် ပေႃးႁဝ်းယွၼ်ႇယၢၼ်းၼႃႇၼႆၵေႃႈ မိူၼ်သမႃႇထိ မၼ်းဢဝ်သမႃႇထိၼမ်းၼႃႈ ဢဝ်တႃလပ်းတႃၼွၼ်းၼမ်းၼႃႈ မိူၼ်ၼင်ႇဝူဝ်းၼၼ်ႉၼႃႇ။ ပေႃးဢဝ်ၸႂ်မၼ်းဝႃႈ ဢမ်ႇလႆႈ တေလႆႈမီးၵူၼ်းၶိင်းမၼ်း မၼ်းၸင်ႇလႆႈၵႂႃႇလႆႈ။ တွင်းဝႃႈ သဵၼ်ႈတၢင်းသၢႆၵၢင်ၼႆႉ ၵပ်းၵၢႆႇလူၺ်ႈ ၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ မိူၼ်ၵူၼ်းႁေႃႈလေႃႉဝူဝ်းၼၼ်ႉ သဵၼ်ႈတၢင်းပိင်ႇၺႃႇၼႆႉ တေလႆႈတူၺ်းတၢင်း တေလႆႈထိင်းၸိူၵ်ႈ ဝူဝ်းမၼ်းတေဢမ်ႇၵိုတ်း ႁဝ်းပၼ်မၼ်းၵိၼ်ၼမ်ႉ ပၼ်မၼ်းၵိၼ်ယိူဝ်ႈၵိၼ်ယႃႈ ႁၢင်ႈႁႅၼ်း တႃႇတေဢွၵ်ႇၶၢဝ်းတၢင်း တေလႆႈထိင်းၸိူၵ်ႈမၼ်းလီလီ လီၵႂႃႇသိုဝ်ႈသိုဝ်ႈ တိုၼ်းထိင်း တိုၼ်းၽတ်ႉၸွမ်း လဵဝ်သၢႆႉၵေႃႈ မိူၼ်ၼၼ်ၼင်ႇၵဝ်ႇ လဵဝ်ၶႂႃၵေႃႈ မိူၼ်ၼၼ်ၼင်ႇၵဝ်ႇ။ တေလႆႈ ပေႃးတေလဵဝ်သၢႆႉၼႆၵေႃႈ တေလႆႈၸၼ်မႃးတၢင်းသၢႆႉ ၽတ်ႉတၢင်းၶႂႃ။ ပေႃးတေလဵဝ်ၶႂႃၼႆၵေႃႈ ၸၼ်မႃးတၢင်းၶႂႃ ၽတ်ႉတၢင်းသၢႆႉ။ ပေႃးတေၵႂႃႇသိုဝ်ႈသိုဝ်ႈၼႆၵေႃႈ တေၸၼ်ၶဵင်ႈၶဵင်ႈၵေႃႈ ၽတ်ႉၵႂႃႇသိုဝ်ႈသိုဝ်ႈၼၼ်ႉ။ ၼႆႉ ၽြႃးပဵၼ်ၸဝ်ႈ တႅၵ်ႈၼိူင်းဝႃႈ မၼ်းပဵၼ် ၸိူဝ်းၼႆႉပဵၼ် ယေႃးၼိသေႃးမၼသိၵႃႇရ တေလႆႈပႃးဢူၵ်းပႃးၸႂ် ၶေႃႈထမ်းၵႂၢမ်းသွၼ် ပဵၼ်ႁဝ်းတေလႆႈဢွၼ်ၵၼ်သၢင်ႈတိုဝ်းၵမ်ၵႂႃႇ။ ပိူဝ်ႈၼၼ်ၼႆ ဢၼ်မၼ်းၸၢင်ႈႁႄႉႁပ်ႉတပ်ႉ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼၼ်ႉ ၼိုင်ႈ ယႃႇပေထၢင်ႇလဵၵ်ႉၽြႃး၊ သွင်မႃးၼႆ ယႃႇပေထၢင်ႇလဵၵ်ႉ ၶေႃႈသင်ႇၵႂၢမ်းသွၼ်ၶွင်ၽြႃးၼၼ်ႉ၊ သၢမ်မႃးၼႆ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ၊ သီႇမႃးၼႆ ယႃႇပေ ဢ ယေႃးၼိသေႃး မၼသိၵႃႇရ ဢ ဢၼ်ဝႃႈၼၼ်ႉ ယေႃး ဢၼ်ဝႃႈၼၼ်ႉ ယေႃးၼိသေႃး မၼသိၵႃႇရၼႆႉ ၶိုဝ်းပႃးၸႂ်ပႃးၶေႃး ၼႂ်းၶေႃႈထမ်း ၶေႃႈတြႃးၼႆႉ ပဵၼ်ႁဝ်းတေဢွၼ်ၵၼ် လၢႆးဝႆႉဝၢင်းၸႂ်ၼၼ်ႉ ႁွင်ႉဝႃႈ ယေႃးၼိသေႃး မၼသိၵႃႇရ။ ဢယေႃးၼိသေႃး မၼသိၵႃႇရ ဝႃႈၼၼ်ႉ ဢမ်ႇပႃးၸႂ်ဝႃႈ။ ႁဝ်းႁဵတ်းၵၢၼ်လႂ်ၵေႃႈ ႁဝ်းသမ်ႉဢမ်ႇပႃးၸႂ်ၵၢၼ်ၼၼ်ႉၼႃႇ။ ဝႃႈၼႂ်းလေႃးၵ ၼႂ်းလေႃးၵုတ်ႉတရႃႇ မိူၼ်ၵၼ်။ ပေႃးႁဝ်းႁဵတ်းပူၼ်ႉပုၼ်ႈၽွၼ်းႁဝ်းၵႂႃႇ ဝၼ်းလႂ်ဝၼ်းၼၼ်ႉၵူၺ်း၊ ႁဝ်းဢမ်ႇဝႆႉမိူၼ်ၼင်ႇ မိူၼ်ငၢၼ်း မိူၼ်ၵၢၼ်ႁဝ်းၼၼ်ႉ ႁဵတ်းၵေႃႈဢမ်ႇဢွင်ႇ။ ႁဵတ်းပၢႆးမၢၵ်ႈမီးၵေႃႈမိူၼ်ၵၼ်။ ႁဝ်းဝူၼ်ႉဝႃႈ ႁဝ်းႁဵတ်းပၼ်ပိူၼ်ႈၵူၺ်းလူးၼႆ မၼ်းဢမ်ႇၸႂ်ႈၵၢၼ်ႁဝ်းလူး။ ႁဵတ်းၵၢၼ်ဢဝ်ပူၼ်ႉပုၼ်ႈၽွၼ်းႁဝ်းၵႂႃႇၸိူင်ႉၼၼ် ႁဝ်းသမ်ႉဝႆႉၸႂ်ၼမ်ႉၼၵ်းၼမ်ႉၼႃၼႆႉ မိူၼ်ၼင်ႇပဵၼ်ၵၢၼ်ႁိူၼ်း ၵၢၼ်ႁဝ်းတႄႉ ဝႆႉမိူၼ်ၼင်ႇမိူၼ်ႁိူၼ်းႁဝ်းတႄႉ။ ဢၼ်ၼႆႉပွင်ႇဝႃႈ ႁဝ်းဢမ်ႇပႃးၸႂ်ပႃးၶေႃး ၼႂ်းၵၢၼ်တီႈဢၼ်ႁဝ်းႁဵတ်း။ ဢၼ်ၼႆႉၵေႃႈပွင်ႇဝႃႈ ဢၼ်ၼႆႉၵေႃႈမၼ်းပဵၼ်လွင်ႈတၢင်းႁႄႉႁပ်ႉတၵ်ႉ လွင်ႈပၢႆးၶိုၼ်ႈယႂ်ႇ။ ၵၢၼ်တီႈၶိုၼ်ႈယႂ်ႇလႆႈၼႆႉ ပေႃးဝႃႈၵၢၼ်ၵူၼ်းၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ။ ႁဝ်းပဵၼ် ႁဝ်းမေႃၸိူင်ႉႁိုဝ်ၼႆ လွင်ႈပိင်ႇၺႃႇတၢင်းႁူႉတၢင်းမေႃ တီႈႁဝ်းမေႃမၼ်းၼၼ်ႉ ႁဝ်းလူဝ်ႇဝႆႉၸႂ်ၵႂၢင်ႈၵႂၢင်ႈ။ တေမီးလွင်ႈတၢင်း မိတ်ႉသႃႇဢိတ်ႉသရိယ။ တႄႉၵူၼ်းႁဝ်းၼႆႉ ပေႃးမၼ်းမီး မိတ်ႉသႃႇဢိတ်ႉသရိယၼႆၸိုင်ၼႆႉ ႁဝ်းဝႃႈလဵင်ႉၶႆႇ လဵင်ႉၵႆႇၼႆႉ ယင်းလႆႈၵိၼ်ၶႆႇဝႃႈ။ ပေႃးလဵင်ႉမိတ်ႉသႃႇဢိတ်ႉသရိယၼႆႉ ၸၢတ်ႈၼႆႉၵေႃႈဢမ်ႇလႆႈၵိၼ်သင်ဝႃႈ၊ ၸၢတ်ႈၼႃႈၵေႃႈသမ်ႉဢမ်ႇလႆႈၵိၼ်သင်ဝႃႈ၊ ၸၢင်ႈမေႃတူၵ်းၼရၢႆးဝႃႈ။ ၸင်ႇဝႃႈလဵင်ႉမိတ်ႉသႃႇဢိတ်ႉသရိယၼႆႉ ဢမ်ႇလီဝႃႈ။ လဵင်ႉၶႆႇၼႆႉ မၼ်းလႆႈၵိၼ်ၶႆႇၸၢတ်ႈၼႆႉ ၸၢတ်ႈၼႃႈတူၵ်းၼရၢႆးၵေႃႈ ယင်းလႆႈၵိုင်ႇယူႇဝႃႈ။ ပေႃးလဵင်ႉမိတ်ႉသႃႇဢိတ်ႉသရိယၼႆႉ တူဝ်ၸဝ်ႈၵဝ်ႇၵေႃႈလိူတ်ႇႁွၼ်ႉမႆႈ၊ ပိူၼ်ႈၵေႃႈလိူတ်ႇႁွၼ်ႉမႆႈယွၼ်ႉႁဝ်း။ ၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်း ဢၼ်ၸၢင်ႈႁႄႉႁပ်ႉတၵ်ႉ လွင်ႈတၢင်းလီ လွင်ႈတၢင်းၶိုၼ်ႈယႂ်ႇ လွင်ႈတၢင်းၶႂၢႆးပိူၼ်ႈၼၼ်ႉ မၼ်းပဵၼ်ၶိူင်ႈတႃႇတေႁႄႉႁပ်ႉတၵ်ႉ မၵ်ႉၽူဝ်ႇၼိပ်ႉပၢၼ်ႇ။ ႁဝ်းလူဝ်ႇမေႃႁူမ်ၸူမ်း လူဝ်ႇမေႃပၼ်ႁႅင်းပိူၼ်ႈဝႃႈ၊ လူဝ်ႇလႆႈမီးယေႃးၼိသေႃးမၼသိၵႃႇရ၊ လူဝ်ႇလႆႈပႃးၸႂ်ပႃးၶေႃး ၵၢၼ်တီႈႁဝ်းႁဵတ်းယူႇၼၼ်ႉ။ ႁဝ်းပဵၼ်ရၢတ်ႈသမႃးၵေႃႈလီ၊ ႁဝ်းပဵၼ်ၽူႈမီးပိင်ႇၺႃႇတၢင်းႁူႉတၢင်းမေႃ၊ ဢဝ်လွင်ႈတၢင်းပိင်ႇၺႃႇတၢင်းႁူႉတၢင်းမေႃ၊ ဢဝ်လွင်ႈတၢင်းမေႃမိုဝ်း မေႃဢုပ်ႇမေႃလၢတ်ႈ မေႃႁဵတ်းမေႃသၢင်ႈႁဝ်းၼၼ်ႉ ဝႆႉၸႂ်မိူၼ်ၼင်ႇ မိူၼ်ၵၢၼ်ႁဝ်းဢႃႈ၊ ႁဵတ်းၵၢၼ်ဢၼ်လႂ်ၵေႃႈ ၼႆႉၸင်ႇတေၶိုၼ်ႈယႂ်ႇ မႂ်ႇသုင်။ ႁဵတ်းဢၼ်လႂ်ဢၼ်မၼ်းဢွင်ႇၼႆႉ မၼ်းဢမ်ႇမီးဝႃႈ၊ ပေႃးႁဝ်းပႃးၸႂ်ႁဵတ်း ပေႃးႁဝ်းဝႆႉမိူၼ်ၼင်ႇၵၢၼ်ႁဝ်း ဢမ်ႇၸႂ်ႈဝူၼ်ႉဝႃႈ မိူၼ်ၼင်ႇ ႁဝ်းလႆႈၵႃႈၼႆႉၵႃႈၼႆႉၵူၺ်းလူး၊ ၵၢၼ်ႁဝ်းတႄႉ ႁဝ်းတေဢမ်ႇႁဵတ်း ဢဝ်တၢမ်ၵႃႈတၢမ်သၢင်မၼ်းၵူၺ်းၼႆ မၼ်းဢမ်ႇလႆႈဝႃႈ။ ဝႆႉဝႃႈ ဢၼ်ႁဝ်းႁဵတ်းဢၼ်လႂ်ၼိုင်ႈဢၼ် ၼိုင်ႈဢၼ်ၵေႃႈ ဝႆႉမိူၼ်ၼင်ႇႁိူၼ်းႁဝ်းယူႇ မိူၼ်ၼင်ႇပဵၼ်ၶွင်ႁဝ်းတႄႉတႄႉဝႃႈ၊ မၼ်းၸင်ႇတေၶိုၼ်ႈယႂ်ႇမႂ်ႇသုင်ဝႃႈ။ ၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်းဢၼ်ႁဝ်းႁဵတ်းၵၢၼ်တြႃးၼႆႉ ၶႅၼ်းလမ်ႇလွင်ႈယူႇ။ ၵွပ်ႈပိူဝ်ႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၼႆၸိုင် ဢမ်ႇၸႂ်ႈဝႃႈ ပေႃႈမႄႈႁဝ်း ၸၢင်ႈႁဝ်းမႃး ဢမ်ႇၸႂ်ႈ၊ လုၵ်ႈလၢင်းႁဝ်း ၸၢင်ႈႁဝ်းမႃးႁဵတ်း ဢမ်ႇၸႂ်ႈ၊ ပေႃႈလဵင်ႉမႄႈလဵင်ႉႁဝ်းၼႆႉ ၸၢင်ႈႁဝ်းမႃးႁဵတ်း ဢမ်ႇၸႂ်ႈ၊ မေးႁဝ်းသမ်ႉ ၸၢင်ႈႁဝ်းမႃးႁဵတ်း ဢမ်ႇၸႂ်ႈ၊ ၽူဝ်ႁဝ်း ၸၢင်ႈႁဝ်းမႃးႁဵတ်း ဢမ်ႇၸႂ်ႈ၊ ပီႈႁဝ်းၼွင်ႉႁဝ်း ၸၢင်ႈမႃးႁဵတ်း ဢမ်ႇၸႂ်ႈ၊ ၼၼ်ႉၵေႃႈ ၶုၼ်မိူင်းတဵၵ်းတဵင်ႁႂ်ႈႁဝ်းမႃးႁဵတ်း ဢမ်ႇၸႂ်ႈ။ ဢမ်ႇၽွင်းလိူဝ်လႆႈ ဢႃႇၼႃႇဢမ်ႇၼၢတ်ႈလႄႈသင်၊ ဢမ်ႇၽွင်းလိူဝ်လႆႈ ဢၼ်ပိူၼ်ႈ ဢၼ်ႁဝ်းလႆႈၵိၼ်ၸၢင်ႈမႃးၼၼ်ႉလႄႈသင် ဢမ်ႇၸႂ်ႈဝႃႈ။ ဢၼ်ၼၼ်ႉ ႁဝ်းႁဵတ်းၵၢၼ်တြႃးယူႇ ၽွင်းယၢမ်းလဵဝ်ၼႆႉ ႁဵတ်းပုၼ်ႈတႃႇတူဝ်ၽႂ်ၸႂ်မၼ်းၼႆႉ။ ၵွပ်ႈပိူဝ်ႈၼၼ်လႄႈ လူဝ်ႇလႆႈမီး ယေႃးၼိသေႃးမၼသိၵႃႇရ၊ လူဝ်ႇလႆႈပႃးဢူၵ်းပႃးၸႂ်ပႃးၶေႃး ႁႂ်ႈလႆႈၶဝ်ႈဢူၵ်းၶဝ်ႈၸႂ် ၵၢၼ်တီႈဢၼ်ႁဝ်းႁဵတ်းယူႇၼႆႉၼႆႉ မၼ်းတေလႆႈဢွင်ႇလႆႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းဢမ်ႇပႃးဢူၵ်းပႃးၸႂ်ႁဵတ်းၼႆႉ သၢင်ႈတိုဝ်းၵမ်ၼႆ ဝႆႉၵႃႈၶၼ်ၼႆၸိုင် ႁႅင်းၵေႃႈမၼ်းဢွၵ်ႇ ပေႃးၵၢၼ်ႉၵေႃႈၵၢၼ်ႉလီလီ ပေႃးသုမ်းၵေႃႈသုမ်းလီလီ။ ၸင်ႇဝႃႈ ပေႃးႁဝ်းၵၢၼ်ႉၼႆၵေႃႈ မိူၼ်ႁဝ်းမႃးၽိုၵ်းသိုၵ်းၵၼ်ၼႆ မႃးၽိုၵ်းတႃႇတေ မႃးၶဝ်ႈသိုၵ်း မႃးႁဵၼ်းႁူႉၵၢၼ်။ ၵႃႈၼႆႉ ပေႃးပွၵ်ႈၵႂႃႇ ဝၢႆႇၵႂႃႇ ပွၵ်ႈသၢႆဝၢႆႇ ပွၵ်ႈၵႂႃႇႁေႃႁိူၼ်းႁဝ်းယဝ်ႉၼႆ ႁဝ်းလူဝ်ႇၵႂႃႇတေႃႇသိုၵ်း တေႃႇသူႈသိုၵ်းဢႃႈ။ သိုၵ်းၼႆႉ မၼ်းမီးလၢႆၽၢႆႇလၢႆပၢႆးဢႃႈ မၼ်းတေၶဝ်ႈမႃးၼႆႉ။ ပေႃးႁဝ်းဢမ်ႇမီးၶိူင်ႈလၢၵ်ႈၼၢၵ်ႈလီလီၼႆ ၵိုင်ႉၵၢင်ႉတုမ်ႉတိူဝ်ႉ ၵိုင်ႉၵၢင်ႉႁွၼ်ႉမႆႈ ၵိုင်ႉၵၢင်ႉၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ၵိုင်ႉၵၢင်ႉ ပဵၼ်တေႃးသ လွင်ႈတၢင်းလိူတ်ႇတၢင်းမႆႈၼႆႉ မၼ်းတေမႃးၵူႈသၢမ်သႅၼ်းပိူင်ဢႃႈ။ ၵိလေႇသႃႇၼႆႉ မၼ်းထၢင်ႇႁၢင်ႈလႆႈႁဵတ်းၵၢၼ်လီလီဢႃႈ။ ပေႃးႁဝ်းပွၵ်ႈၵႂႃႇတၢင်းႁေႃတၢင်းႁိူၼ်းၼႆႉ မၼ်းမိူၼ်ၼမ်ႉၼႆလႄႈ ပႃၼႆႉ မိူဝ်ႈႁဝ်းမႃးယူႇ ၽိုၵ်းၽွၼ်ႉ တႃႇတေ ႁၢင်ႈႁႅၼ်းတူဝ် ႁၢင်ႈႁႅၼ်းၸႂ်ဝႆႉ တႃႇဝၼ်းၼႃႈ တၢၼ်ႇႁဝ်းတေလႆႈယူႇၸွမ်းၵူၼ်းၼႂ်းလေႃးၵလူင်ၵႂႃႇၼႆႉ မၼ်းမိူၼ်ၼင်ႇပႃတီႈမၼ်းၺႃးၼမ်ႉဢႃႈ။ ႁဝ်းမႃးၽိုၵ်းၵၢၼ်တြႃး ၽွင်းယၢမ်းလဵဝ်ၼႆႉ မၼ်းၵေႃႈဢမ်ႇၸၢင်ႈတဵၼ်းဢႃႈ။ ၵိလေႇသႃႇႁဝ်းၼႆႉၵေႃႈ ၶႂ်ႈမိူၼ်ၸိူင်ႉၼၼ်ၼင်ႇၵဝ်ႇ။ ၵူၺ်းၵႃႈ ပႃၼႆႉ မၼ်းတၢႆၼင်ႇၵဝ်ႇ၊ ၵူၺ်းၵႃႈ မၼ်းလႆႈယူႇၼမ်ႉ။ ၼႂ်းၶၢဝ်းတၢင်း 10 ဝၼ်း 11 ဝၼ်းၼႆႉ ၵႃႈၼႆႉ ပေႃးႁဝ်းပွၵ်ႈၵႂႃႇတီႈႁိူၼ်းႁဝ်းယဝ်ႉၼႆၸိုင် မၼ်းမိူၼ်ပႃတီႈမၼ်းယူႇၼႂ်းၼမ်ႉဢႃႈ။ ပႃယူႇၼႂ်းၼမ်ႉ သမ်ႉဢမ်ႇႁၼ်ၼမ်ႉၼၼ်ႉ၊ ၼူၵ်ႉဝိၼ်ၼိူဝ်ၵၢင်ႁၢဝ် သမ်ႉဢမ်ႇႁၼ်လူမ်းၼၼ်ႉ။ မၼ်းတေဝၢင်းလီလီဢႃႈ။ ၵႃႈၼႆႉ ႁဝ်းလူဝ်ႇဢဝ်လွင်ႈလၢႆး ၶူဝ်းလၢႆး တီႈႁဝ်းၽိုၵ်းၵူႈၸိူဝ်ႉၵူႈလွင်ႈ ဢဝ်မႃးၸႂ်ႉတိုဝ်း ၼၼ်ႉလႄႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းလႆႈမႃးၽိုၵ်းမႃးၽွၼ်ႉ ၵႃႈၼႆႉ ႁဝ်းတေလႆႈၸႂ်ႉဢႃႈ။ ပေႃးႁဝ်းပွၵ်ႈၵႂႃႇႁိူၼ်းၵေႃႈ ပွၵ်ႈၵႂႃႇႁိူၼ်းၽႂ်ႁိူၼ်းမၼ်း ဝၢၼ်ႈၽႂ်ဝၢၼ်ႈမၼ်း မိူင်းၽႂ်မိူင်းမၼ်းၵေႃႈ ပေႃးပဵၼ်မဵဝ်းမိတ်ႈၵေႃႈ မၼ်းလူဝ်ႇၽၼ်းတူၺ်းဢႃႈ ၵမ်းၼႆႉ။ ယႃႇပေႁႂ်ႈမၼ်းၽၢႆၼႂ်းၵပ်းဢႃႈ။ ပေႃးပဵၼ်မၢၵ်ႇၵွင်ႈၼႆၵေႃႈ ယႃႇပေႁႂ်ႈၶီႈမဵင်ႈဢႃႈ လူဝ်ႇယိင်းတူၺ်းဢႃႈ။ မၼ်းတေၵတ်ႉမွၵ်ႈၵႃႈႁိုဝ် မိတ်ႈဢၼ်ဝႃႈၼၼ်ႉ မၼ်းတေၽၢႆမွၵ်ႈၵႃႈႁိုဝ် ၽၼ်းတူၺ်းဢႃႈၼေႃႈ။ လႅၼ်ႈၽၼ်းတႄႉ မၼ်းဢမ်ႇလႆႈၼင်ႇၵဝ်ႇၼေႃႈ။ တေလႆႈ ၼိမ်ၼိမ်ဝႆႉလႄႈ ယူႇၼိမ်ၼိမ်ဝႆႉလႄႈ လဵင်ႉ တီႈတူၺ်းလီလီဢႃႈ မၼ်းၸင်ႇတေထုၵ်ႇဢႃႈ။ ပေႃးႁဝ်းသၼ်ႇၵႂႃႇသၼ်ႇမႃး ၶွၼ်းၵႂႃႇၶွၼ်းမႃးၼႆၼႆႉ မၼ်းဢမ်ႇၸပ်းဢႃႈ ႁဝ်းတေယိင်းၵေႃႈ ၵွင်ႈၼၼ်ႉ မိတ်ႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇၼႆႉ တိုၼ်းၽၼ်းၵေႃႈ တိုၼ်းလႅၼ်ႈၵေႃႈ ဢမ်ႇၸပ်းၼင်ႇၵဝ်ႇ။ ယၵ်ႉတူၺ်းလီလီ ၵွႆႈၽၼ်းပၼ်မၼ်းလီလီ။ ၽၼ်းၵမ်းလႂ်ၵေႃႈ ယုမ်ႇဝႃႈမၼ်းတိူဝ်ႉၵမ်းၼၼ်ႉၼႃႇ။ ယိင်းၵႂႃႇၵမ်းလႂ်ၵေႃႈ မၼ်းတိုၼ်းထုၵ်ႇၵမ်းၼၼ်ႉၼႃႇ။ မၼ်းမိူၼ်ၼင်ႇၶုၼ်သၢင်ႇသီႈဝႃႈ။ မၢၵ်ႇၵွင်ႈၼႆႉ လႄႈသင် ပူႇငူးသိူဝ်း ပူႇၽၢၼ်း တီႈမၼ်းဢဝ်ၵၢင်ႇယိင်းၶဝ်ႈမႃးသႂ်ႇတိူဝ်ႉ သႂ်ႇသၢင်ႇသီႈၼၼ်ႉ ၶုၼ်သၢင်ႇသီႈၼၼ်ႉ။ ၶုၼ်သၢင်ႇသီႈၼၼ်ႉ မၼ်းၵူဝ်ဢႃႈ တၢင်းၸဵပ်းၼႆႉ မၼ်းၶႂ်ႈမႃးသိုဝ်ႉမႃးဝႃႈ။ ၵွပ်ႈပိူဝ်ႈသင်လႄႈ ႁဵတ်းႁႂ်ႈမၼ်းၸဵပ်းၼႆၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈပူႇငူးသိူဝ်းၼၼ်ႉၼႃႇ မၼ်းတူၺ်းၵႂႃႇတီႈပူႇငူးသိူဝ်းၵေႃႈ မၼ်းၵေႃႈလႅၼ်ႈၵႂႃႇတိၵ်းတိၵ်းဢႃႈ။ ပေႃးမၼ်းဢဝ်ပူႇငူးသိူဝ်းၼၼ်ႉ ၵွႆပႅတ်ႈတၢႆပႅတ်ႈၼႆၵေႃႈ မၼ်းတေတၢႆ။ တေလႆႈဝႆႉၸႂ်မိူၼ်ၶုၼ်သၢင်ႇသီႈဝႃႈ။ ယႃႇပေဝႆႉၸႂ်မိူၼ်မႃတီႈပိူၼ်ႈဢဝ်လုၵ်ႇဝိုတ်ႉႁူဝ်ၼၼ်ႉၼႃႇ ၼေႃႈ။ မႃၼႆႉသမ်ႉပဵၼ်မႃႁၢႆႉဝႃႈ။ ၵႆႉမီးလူးမႃ ပေႃးမႃဢမ်ႇႁၢႆႉ ပိူၼ်ႈသမ်ႉလဵင်ႉၼင်ႇၵဝ်ႇၼေႃႈ။ ႁဝ်းလဵင်ႉဝႆႉၸွမ်းႁေႃၸွမ်းႁိူၼ်းႁဝ်းလႄႈသင် လဵင်ႉဝႆႉၸွမ်းသူၼ်ၸွမ်းႁႆႈႁဝ်းၼၼ်ႉလႄႈသင် ပေႃးဢမ်ႇသၢင်ႇထုၵ်ႇမၼ်း ပေႃးႁူႉၸၵ်းမႃးၼႆႉ မၼ်းၵႆႉလႅၼ်ႈမႃးၶူၵ်းၵႂႃႇမႃၼႆႉ မႃႁၢႆႉမၼ်းၼၼ်ႉ။ ၵႃႈၼႆႉ ပေႃးမၼ်းႁႃလႅၼ်ႈမႃးယဝ်ႉၼႆၸိုင် ၵူၼ်းၵေႃႉဢၼ်ၶဝ်ႈၵႂႃႇၼၼ်ႉ သမ်ႉမီးလုၵ်ႈဝႃႈ။ မၼ်းတေဢၢၼ်းဢဝ်လုၵ်ႈၼၼ်ႉၵႂႃႇဝိုတ်ႉ ၵႂႃႇပႅတ်ႈ ၵႂႃႇဝိုတ်ႉပႅတ်ႈၼၼ်ႉ။ ၵႃႈၼႆႉ မႃၵိုင်ႉၵၢင်ႉလႅၼ်ႈမႃး တေမႃးႁႃၶူပ်းမၼ်းဝႃႈ။ ပေႃးပဵၼ်ၼၼ်ၼႆၵေႃႈ မၼ်းဢဝ်လုၵ်ႈဝူဝ်းလႄႈသင် လုၵ်ႈမူလႄႈသင် ဢဝ်ဝိုတ်ႉသႂ်ႇႁူဝ်မၼ်းဝႃႈ။ ၵႃႈၼႆႉ လုၵ်ႈမၼ်းၵႂႃႇတိူဝ်ႉသႂ်ႇႁူဝ်မၼ်း ဢဝ်မၼ်းႁွင်ႉ မၼ်းၸဵပ်းၼႃႇဝႃႈ။ ၵႃႈၼႆႉ မၼ်းၵႂႃႇၼူမ်တူၺ်းၼႆႉ ႁႂ်ႈမၼ်းႁွမ်ၼၼ်ႉၼႆႉ ၶူပ်းၵႂႃႇၶူပ်းမႃး မၼ်းလီၶူပ်းၼႃႇဝႃႈ။ မၼ်းၵေႃႈၸႂ်လမ်ဢႃႈ၊ တိုၼ်းၸႂ်လမ်ၵေႃႈ တိုၼ်းၸႂ်လီဢႃႈ၊ လေႃးလႄးၵၼ်ၼၼ်ႉၼႃႇ၊ သုၼ်သၢၼ်ၵၼ်ၼၼ်ႉၼႃႇ။ မၼ်းၵေႃႈဝူၼ်ႉဝႃႈ ဢၼ်ႁဵတ်းႁႂ်ႈႁူဝ်မၼ်းၸဵပ်းၼႆႉ မၼ်းပဵၼ်လုၵ်ႈဝႃႈ။ ၵွပ်ႈပိူဝ်ႈၼၼ် မၼ်းတေၶူပ်းႁႂ်ႈမၼ်းၶၢတ်ႇၶၢတ်ႇပုတ်းပုတ်းၼႆၵွၼ်ႇဝႃႈ၊ ၵေႃႈတိုၼ်းၶူပ်းဝႆႉ တိုၼ်းၶႅင်ၼႆ၊ ပေႃးၶဝ်ႈဢႃႈ တၢင်းၼႂ်းၵေႃႈ တိုၼ်းဝၢၼ်ၼႆၼၼ်ႉၼႃႇ။ ၵူၺ်းၵႃႈ ဢၼ်ႁဵတ်းႁႂ်ႈႁူဝ်မၼ်းၸဵပ်းၼၼ်ႉၼႆႉ မၼ်းဢမ်ႇၸႂ်ႈပဵၼ်လုၵ်ႈ၊ မၼ်းပဵၼ်ၵူၼ်းဝိုတ်ႉမၼ်းၼႃႇ၊ ၵူၼ်းတီႈသိုင်ႈတီႈဝိုတ်ႉမၼ်းၼႃႇ၊ မၼ်းဢမ်ႇႁူႉၼႃႇ။ ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵေႃႈလႆႈဝႆႉၸႂ်မိူၼ်ၶုၼ်သၢင်ႇသီႈဢႃႈ၊ မၼ်းၸင်ႇတေယမ်ယမ်။ ပေႃးၵႂႃႇဢွၵ်ႇၼႃႈသိုၵ်းယဝ်ႉၼႆၵေႃႈ မၼ်းၸင်ႇတေပေႉ ၸင်ႇတေဢွင်ႇပိူၼ်ႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းလႆႈမႃး ၵျၢင်ႉတိုဝ်းၵမ်တြႃးၼၼ်ႉ လၢႆးဝႆႉဝၢင်းတူဝ်ဝၢင်းၸႂ်ႁဝ်းၼၼ်ႉၼႆႉ တေလႆႈႁဵတ်းမိူၼ်ၼၼ်။ မီးယေႃးၼိသေႃးမၼသိၵႃႇရ တေလႆႈၶဝ်ႈဢူၵ်းၶဝ်ႈၸႂ် ၵၢၼ်ဢၼ်လႂ်သေၵေႃႈယဝ်ႉယဝ်ႉ ပေႃးႁဝ်းပႃးဢူၵ်းပႃးၸႂ် ပေႃးၶဝ်ႈဢူၵ်းၶဝ်ႈၸႂ်ၼႆၼႆႉ ဢၼ်ဢမ်ႇဢွင်ႇၼႆႉ မၼ်းဢမ်ႇမီး။ သင်ဝႃႈႁဝ်းၶႂ်ႈပဵၼ်ၵူၼ်းမဵဝ်းႁိုဝ် ႁဝ်းၵေႃႈလူဝ်ႇႁဵတ်းၵေႃႉၵူၼ်းမဵဝ်းၼၼ်ႉ။ ပေႃးၶႂ်ႈပဵၼ်ၵူၼ်းၸူၼ်ၼႆၵေႃႈ လူဝ်ႇၵႂႃႇႁဵတ်းၵေႃႉၵူၼ်းၸူၼ်။ ပိူၼ်ႈႁဵတ်းၸိူင်ႉ ပိူၼ်ႈၸူၼ်ၸိူင်ႉ မိူဝ်ႈၶဝ်တေၸူၼ်ၼႆႉ ၶဝ်ႁၢင်ႈႁႅၼ်းၸိူင်ႉၽွင်ႈ ပေႃးယူႇၸွမ်းၶဝ်ၵမ်းၵေႃႈ မိူၼ်ၶဝ်ဢႃႈ။ ပေႃးၶႂ်ႈလႆႈၵႂၢင်လႆႈၽၢၼ်းၼႆၼႆႉ လူဝ်ႇၵႂႃႇႁဵတ်းၵေႃႉပူႇမူးသိူဝ်းဢႃႈ။ ပေႃးယူႇယူႇၵႂႃႇ ၶဝ်တေသွၼ်ပၼ်ႁဝ်းဢႃႈ၊ ႁဝ်းၵေႃႈတေမေႃ လွင်ႈဢၼ်လိုပ်ႈၵႂၢင်ၼိုင်ႈၽၢၼ်းၼႃႇ။ ပေႃးၶႂ်ႈလႆႈပႃၼႆႉၼႃႇ ၵႂႃႇႁဵတ်းၵေႃႉတမ်ႇငႃႇဢႃႈ၊ ႁဝ်းၵေႃႈတေလႆႈဢႃႈ။ ပေႃးၶႂ်ႈပဵၼ်သထေးၼႆၵေႃႈ ႁဝ်းလူဝ်ႇႁဵတ်းၵေႃႉသထေးဝႃႈ၊ ပိူၼ်ႈယူႇၸိူင်ႉ ပိူၼ်ႈသဝ်းၸိူင်ႉ ပိူၼ်ႈလႆႈၵိုတ်းလႆႈလိူဝ် ဢမ်ႇလႆႈၵိုတ်းလႆႈလိူဝ် ပိူၼ်ႈႁဵတ်းတၢင်းၵႃႉတၢင်းၶၢႆသင် ပိူၼ်ႈဢုပ်ႇပိူၼ်ႈလၢတ်ႈၸိူင်ႉႁိုဝ်ၼႆၵေႃႈ ပေႃးႁဝ်းၵႆႉႁဵတ်းၵေႃႈ ႁဝ်းလူဝ်ႇႁူႉ ႁဝ်းလူဝ်ႇသင်မႃးယဝ်ႉၼႆၵေႃႈ ႁဝ်းၵေႃႈ ဝၼ်းၼႃႈမႃး ႁဝ်းတေပဵၼ်သထေးဝႃႈ။ ပေႃးမၼ်းၶႂ်ႈပဵၼ်မႃးၵေႃႈ ၸင်ႇဝႃႈ ပေႃးႁဝ်းမေႃႁဵတ်း မိူၼ်မိူဝ်ႈၵူႈပွၵ်ႈ မၼ်းၵေႃႈယၢမ်ႈမီးမႃးၼႃႇ။ ၸင်ႇဝႃႈ ႁဝ်းႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ပဵၼ်ၵူၼ်းမဵဝ်းၼၼ်ႉဝႃႈ။ ႁဵတ်းၵေႃႉၵူၼ်းၶီႈလဝ်ႈၼႆၵေႃႈ ႁဵတ်းၵႂႃႇႁဵတ်းမႃးၵေႃႈ ႁဝ်းၶီႈလဝ်ႈၼင်ႇၵဝ်ႇဝႃႈ။ ၶဝ်ဢမ်ႇၸၢင်ႈႁဵတ်းသင်ၼၼ်ႉၼေႃႈ။ ပေႃးထိုင်ၶိင်ႇမႃးၼႆၵေႃႈ လူဝ်ႇၵိၼ်လဝ်ႈတိၵ်းတိၵ်းၼႃႇ။ ပေႃးၶႂ်ႈပဵၼ်ၵူၼ်းတေႃႇၵူၼ်းလွင်းၼႆၵေႃႈ လူဝ်ႇႁဵတ်းၵေႃႉၵူၼ်းမေႃတေႃႇမေႃလွင်းဝႃႈ။ ပေႃးၶႂ်ႈပဵၼ်ၵူၼ်းၶီႈယႃႈၼႆၵေႃႈ လူဝ်ႇႁဵတ်းၵေႃႉၵူၼ်းၶီႈယႃႈဝႃႈ။ ၵူၺ်းၵႃႈ လွင်ႈၼၼ်ႉ မၼ်းဢမ်ႇလီၼင်ႇၵဝ်ႇ၊ ထုၵ်ႇလီပၼ်ႁႅင်း ထုၵ်ႇလီႁဵတ်းၼင်ႇၵဝ်ႇ။ မဵဝ်းၽြႃးပဵၼ်ၸဝ်ႈၵေႃႈ ႁေႃးဝႆႉယူႇၼၼ်ႉၼႃႇ၊ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ။ လွင်ႈဢဝ်တူဝ်ၸႂ်ပိူၼ်ႈတၢႆၵေႃႈ ဢမ်ႇလီႁဵတ်း။ ယႃႇပေလၵ်ႉဢဝ်ၶူဝ်းၶွင်ပိူၼ်ႈ၊ လွင်ႈလၵ်ႉလွင်ႈၸူၼ်ၼၼ်ႉၵေႃႈ ဢမ်ႇလီႁဵတ်း။ ယႃႇပေယႃႉၵဝ်းၽူဝ်ၵဝ်းမေးပိူၼ်ႈ။ ဢၼ်ၼႆႉၵေႃႈ ပိူၼ်ႈမႃးယႃႉၵဝ်းမေးႁဝ်းၵေႃႈ ႁဝ်းၵေႃႈဢမ်ႇမႅၼ်ႈၸႂ်၊ ပိူၼ်ႈမႃးယႃႉၵဝ်းၽူဝ်ႁဝ်းၵေႃႈ ဢမ်ႇမႅၼ်ႈၸႂ်။ ႁဝ်းသမ်ႉၶိုၼ်းတေၵႂႃႇယႃႉၵဝ်းၽူဝ်ပိူၼ်ႈၵေႃႈ ပိူၼ်ႈၵေႃႈဢမ်ႇမႅၼ်ႈၸႂ်ၼင်ႇၵဝ်ႇ၊ ယႃႉၵဝ်းမေးပိူၼ်ႈၵေႃႈ ပိူၼ်ႈထုၵ်ႇၸႂ်မႅၼ်ႈၸႂ်ၼင်ႇၵဝ်ႇ။ ယႃႇပေဝႃႈ ၵမ်းပႅတ်ႉၵမ်းလႅၼ်ၼႆႉ ပိူၼ်ႈမႃးပႅတ်ႉလႅၼ်ႁဝ်း လႆႈလူႉလႆႈသုမ်းၵႂႃႇ ႁဝ်းၵေႃႈယင်းဢမ်ႇထုၵ်ႇၸႂ်လူး။ ယႃႇပေဝႃႈ ၼမ်ၼမ်ပဵၼ်သႅၼ်ပဵၼ်လၢၼ်ႉတိူဝ်ႉ၊ တွင်ႈႁဝ်းၵႂႃႇသိုဝ်ႉၶူဝ်းမၢင်ပွၵ်ႈၼႆႉ ပိူၼ်ႈဢဝ်လိူဝ်ဢဝ်ပူၼ်ႉၵႂႃႇ 100 200 400-500 တီႈၼႆႈ ႁဝ်းယင်းၸႂ်လမ်ဢႃႈ။ ယင်းထၢင်ႇဝႃႈ မၼ်းၶၢႆထုၵ်ႇၼႃႇ ဢဝ်ၵေႃႈဢဝ်တီႈမၼ်းၵူႈပွၵ်ႈ၊ ယင်းၶၢႆၵႃႈလဵဝ် ပိူၼ်ႈၵမ်းၼႆႉ တိုၼ်းမႃးသိုဝ်ႉဢဝ်ဢိတ်းပွၵ်ႈဢႃႈ ႁဝ်းယင်းၸႂ်လမ်။ ယႃႇပေၵိၼ်လဝ်ႈမဝ်းယႃႈၼႆႉၼႃႇ၊ ပေႃးၵိၼ်လဝ်ႈၵိၼ်မဝ်းယႃႈမႃးၼႆႉ ပဵၼ်ၵေႃႉၼိုင်ႈၵေႃႉပႅတ်ႈဢႃႈ၊ မၼ်းမိူၼ်ၵူၼ်းပၵတိဢႃႈ၊ ဢမ်ႇႁတ်းၵေႃႈႁတ်းမႃး။ ဢၼ်လီဢၢႆၵေႃႈ ဢမ်ႇမေႃဢၢႆ၊ ဢၼ်လီၵူဝ်ၵေႃႈ ဢမ်ႇမေႃၵူဝ်။ ၵွပ်ႈပိူဝ်ႈၼၼ်ၼႆႉ ႁႂ်ႈမေႃဝဵၼ်ႉဝႄႈ လွင်ႈတၢင်းမိူၵ်ႈတုၸရိုၵ်ႈၼႆႉ မၼ်းလီ၊ ၼႂ်းၽဝၸၢတ်ႈၼႆႉၵေႃႈ ဢမ်ႇလီ၊ ၽဝၸၢတ်ႈတေမႃးၼႆႉၵေႃႈ ဢမ်ႇလီ။ ဢၼ်ၼႆႉ ၵွပ်ႈပိူဝ်ႈၼၼ် ႁဝ်းႁဵတ်းၵေႃႉၵူၼ်းမဵဝ်းႁိုဝ်ၼႆၵေႃႈ ႁဝ်းတေလႆႈပဵၼ်ၵူၼ်းမဵဝ်းၼၼ်ႉ။ တႄႇဝႃႈ ႁဵတ်းၵေႃႉၵူၼ်းလီၵေႃႈ ပဵၼ်ၵူၼ်းလီ၊ ႁဵတ်းၵေႃႉၵူၼ်းမိူၵ်ႈၵေႃႈ ပဵၼ်ၵူၼ်းမိူၵ်ႈ ဢၼ်ဝႃႈၼၼ်ႉ။ ပဏိတႃၼၼ်ႇၸ ဢသေႇဝၼႃႇၸ ႁဵတ်းၵေႃႉၵူၼ်းမိူၵ်ႈ၊ ပဏိတႃၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမ်ႇမင်ႇၵရမုတ်ႉတမင်ႇ။ ယႃႇပေႁဵတ်းၵေႃႉၵူၼ်းမိူၵ်ႈ၊ လိူၵ်ႈႁဵတ်းၵေႃႉၵူၼ်းလီ မီးသိၼ်ထမ်းၼႆႉ။ ဢၼ်ၼၼ်ႉ မၼ်းမီးတီႈႁဝ်းဝႆႉၼင်ႇၵဝ်ႇ။ ႁဝ်းလိူၵ်ႈၵိူတ်ႇတႄႉ လိူၵ်ႈဢမ်ႇလႆႈ၊ ၵူၺ်းၵႃႈ တၢၼ်ႇႁဝ်းတေလိူၵ်ႈပဵၼ်ၼႆႉလႆႈ။ ၸၢတ်ႈ ၽဝၸၢတ်ႈတၢင်းၼႃႈမႃးၼၼ်ႉ ႁဝ်းၶႂ်ႈပဵၼ်သင်၊ ၸၢတ်ႈၼႆႉတေႃႇၵႂႃႇတၢင်းၼႃႈၼႆႉ သမ်ႉၶႂ်ႈပဵၼ်ႁိုဝ်။ ၼႆၵေႃႈ ႁဝ်းလူဝ်ႇမေႃလိူၵ်ႈႁဵတ်းၵေႃႉၵူၼ်းလီ မၼ်းၸင်ႇလီလီၼၼ်ႉၼႃႇ။ ၸင်ႇဝႃႈ ပေႃးႁဝ်းမေႃယူႇမေႃသဝ်းၵႂႃႇၼႆႉ မိူဝ်ႈၵူႈပွၵ်ႈပွၵ်ႈၼႆႉ မၼ်းမီးမေႃပႆႇတၢင်ႇလူင် တီႈၶုၼ်ႁေႃၶမ်းၼၼ်ႉ။ ၵေႃႈၼႆ မၼ်းပဵၼ်ၸိူင်ႉၼႆ မၼ်းမႃးတွၵ်ႇတူၺ်းၼႃႇၶၢတ်ႈ ၼႂ်းဝၼ်းမိူဝ်ႈၼႆႉ။ ပေႃးမၼ်းမႃးတွၵ်ႇတူၺ်းၼႃႇၶၢတ်ႈယဝ်ႉၼႆ ဢေႃႈ ဝၼ်းမိူဝ်ႈၼႆႉၼႆႉ သင်ဝႃႈၽူႈလႂ်ၼႆႉ မေႃမီးၺၢၼ်ႇပိင်ႇၺႃႇ မၼ်းသမ်ႉၵႂႃႇႁၼ်ၼူတၢႆတူဝ်ၼိုင်ႈဝႃႈ တေပဵၼ်သထေးလူင် ၼႆဝႃႈ။ တွၼ်ႈၼႃႇ ဢဝ်ၼူၼႆႉ လွင်ႈၼူၼႆႉလႄႈ မီးသင်လႃးလႃးၼႆၼႃႇ လွင်ႈၼူၼႆႉၵူၺ်းၵေႃႈ ၸၢင်ႈပဵၼ်သထေးလူင် မၼ်းပၢၵ်ႇၼႃႇၶၢတ်ႈ။ ၵမ်းၼႆႉ ဢၢႆႈထၢင်ႇၵွင်ႉ ပဵၼ်ၵူၼ်းတုၵ်ႉၶ မၼ်းၵေႃႈၶိုၼ်းယိၼ်း ဢူဝ်ႈ ၽူႈမေႃပႆႇတၢင်ႇၼႆႉ မၼ်းၸႂ်လႃႈလီလႃႈလူးၼႆၼႆႉ။ ၵွပ်ႈပိူဝ်ႈမၼ်းပေႃးပဵၼ်မေႃပႆႇတၢင်ႇလူင်ၼၼ်ႉလႄႈ ၶုၼ်ႁေႃၶမ်းပေႃးယုၵ်ႉယွင်ႈပၼ်မၼ်းယဝ်ႉလႄႈ ပေႃးမၼ်းၸႂ်ၵမ်းမီးလႄႈ မၼ်းလၢတ်ႈ ၽူႈဢၼ်မီးပိင်ႇၺႃႇ ၵူၺ်းၵႃႈ မၼ်းယင်းပဵၼ်ၵူၼ်းၽၢၼ် ၵူၼ်းတုၵ်ႉၶ။ ဢၼ်ၼႆႉ ပေႃးမၼ်းၵႂႃႇႁၼ်ယဝ်ႉ မၼ်းၵႂႃႇၵဵပ်းမႃး ၼူတၢႆၼႆႉ မဵဝ်းၼူတၢႆၼႆႉ ၽႂ်ၵေႃႈဢမ်ႇၶႂ်ႈလႆႈၼၼ်ႉၼေႃႈ။ မၼ်းၵေႃႈသမ်ႉၵဵပ်းမႃး ၵဵပ်းမႃး ဢဝ်ၵႂႃႇၶၢႆၼႂ်းၵၢတ်ႇဝႃႈ ဢဝ်ၼူတၢႆတူဝ်ၼၼ်ႉၼႃႇ ၵႂႃႇၶၢႆၼႂ်းၵၢတ်ႇ။ ၵွပ်ႈပိူဝ်ႈၼႃႇၶၢတ်ႈ ၼႂ်းဝၼ်းမိူဝ်ႈၼႆႉၼႆႉ လွင်ႈၼူလႄႈ မၼ်းတေယဵၼ်းပဵၼ်သထေးလူင်ဝႃႈ။ ပေႃးၵေႃႉလႂ်လႄႈမေႃ ႁဵတ်းပၢႆးမၢၵ်ႈမီး ႁဵတ်းပၢႆးၵႃႉၼႆႉ ၼူတူဝ်လဵဝ်ၼႆႉၵေႃႈ ၸၢင်ႈပဵၼ်သထေးလူင်ဝႃႈ။ ၵွပ်ႈပိူဝ်ႈၼၼ် မၼ်းဢဝ်ၼူၼႆႉၵႂႃႇတၢႆဝႃႈ။ ၽႂ်ၵေႃႈၽၢႆႇၵႂႃႇၽၢႆႇမႃး ဢၼ်ၵူၼ်းႁူႉသင် ၶႂ်ႈၶူဝ်သႂ်ႇမၼ်းဝႃႈ။ ဢၢႆႈၼႆႉယွင်ႇယူႇ မဵဝ်းၼူၼႆႉ မၼ်းမီးၵူႈတီႈၵူႈတၢင်း သမ်ႉမႃးၶၢႆၼႆႉ ၽႂ်သိုဝ်ႉၵေႃႈဢမ်ႇၸႂ်ႈၼႃႇ။ ၵေႃႈၼႆ ႁႂ်ႈမီးၼၢႆးသထေးၼႆႉ မၼ်းၵႂႃႇႁႃသိုဝ်ႉ တီႈလႂ်ဝႃႈ မၼ်းမီးဝႃႈ တႃႇတေႁႂ်ႈမႅဝ်းမၼ်းၵိၼ်ၼူၼၼ်ႉ သမ်ႉၵႂႃႇႁၼ်သႂ်ႇတီႈ ဢၢႆႈၵေႃႉဢၼ်ဢဝ်ၼူမႃးၶၢႆ မၼ်းၵႂႃႇယွၼ်းသိုဝ်ႉၵမ်းၼႆႉ။ ပေႃးယွၼ်းသိုဝ်ႉၵေႃႈ မၼ်းလႆႈငိုၼ်းမႃးယဝ်ႉၼႃႇ ၵမ်းၼႆႉ။ ၵမ်းၼႆႉ ပေႃးမၼ်းလႆႈငိုၼ်းမႃးယဝ်ႉၼႆ ၼင်ႇႁိုဝ်လႄႈ ငိုၼ်းၼႆႉ မၼ်းတေၵႂႃႇ မၼ်းတေလႆႈမႃးၼမ်လိူဝ်ၼႆႉထႅင်ႈၼႆ မၼ်းၵေႃႈဝူၼ်ႉၼႃႇ ၵမ်းၼႆႉ။ ၵွပ်ႈပိူဝ်ႈပၢႆးၺၢၼ်ႇၼႃႇၼေႃႈ ပေႃးၵႃႈမီးၵႃႈဢဝ်တိၵ်းတိၵ်း ၵႃႈမီးၵႃႈၵိၼ်တိၵ်းတိၵ်းၵေႃႈ ၵိၼ်ၵိၼ်ၸၢႆႇၸၢႆႇ ဢမ်ႇႁႃၵေႃႈသဵင်ႈၼင်ႇၵဝ်ႇ။ ၵူၺ်းၵႃႈ ပေႃးမီးၺၢၼ်ႇၼႆ မၼ်းၵေႃႈဢမ်ႇသဵင်ႈ။ ပေႃးပဵၼ်ၼၼ်ၼႆၼႆႉ ပိူၼ်ႈသမ်ႉၵႂႃႇႁဵတ်းႁႆႈႁဵတ်းသူၼ် ၵႂႃႇႁဵတ်းၼႃး ပိူၼ်ႈႁဵတ်းသူၼ် ၶဝ်ႁဵတ်းသူၼ်မွၵ်ႇ ၶဝ်ၵႂႃႇဝိၼ်းမွၵ်ႇ ဢဝ်မွၵ်ႇဢၼ် ၵမ်းၼႆႉ ပေႃးမၼ်းႁၼ်ၸိူင်ႉၼင်ႇၼၼ်ယဝ်ႉၼႆၵေႃႈ မၼ်းၸင်ႇလႆႈဢဝ်ၼူၼၼ်ႉ ဢၼ်ငိုၼ်းတီႈမၼ်းလႆႈၼၼ်ႉ ၵႂႃႇသိုဝ်ႉၼမ်ႉဢွႆႈ ဢဝ်မႃးလေႃးသႂ်ႇၼမ်ႉၼႆၵေႃႈ ၵႂႃႇယူႇဝႆႉႁိမ်းတၢင်း တီႈဢၼ်ၵူၼ်းၵႂႃႇႁဵတ်းသူၼ်ၼၼ်ႉ။ ၵွပ်ႈပိူဝ်ႈမိူဝ်ႈၶၢဝ်းယၢမ်းမၼ်းမႆႈၼႆႉ ပိူၼ်ႈႁဵတ်းသူၼ်မၼ်းမႆႈၵေႃႈ မၼ်းႁွၼ်ႉၼေႃႈ။ ပေႃးၵေႃႉလႂ်ၽၢႆႇမႃးၼႆၵေႃႈ မၼ်းဢဝ်ၼမ်ႉၼႆႉ ယိုၼ်ႈပၼ်ပိူၼ်ႈ ႁႂ်ႈပိူၼ်ႈၵိၼ်ဝႃႈ။ မၼ်းၵေႃႈသမ်ႉၶၢႆၼင်ႇၵဝ်ႇ ႁႂ်ႈပိူၼ်ႈၵိၼ်မႃးလၢႆၵူၺ်း။ ၵမ်းၼႆႉ ပေႃးပိူၼ်ႈမၼ်းလႆႈမႃးၵိၼ်ယဝ်ႉၼႆၵေႃႈ ပိူၼ်ႈၵေႃႈဢဝ်မွၵ်ႇၼၼ်ႉ တွၼ်ႈမၼ်းၵေႃႉတူၼ်ႈၵေႃႉတူၼ်ႈၼၼ်ႉ။ ပိူၼ်ႈႁဝ်းဢမ်ႇမီးသင် ငိုၼ်းႁဝ်းၵေႃႈဢမ်ႇမီး ႁဝ်းတေဢဝ်မွၵ်ႇတူၼ်ႈၼႃႇ မွၵ်ႇၼႆႉတွၼ်ႈၼႃႇ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈလႆႈၼၼ်ႉၼႃႇ။ ပေႃး 10 ၵေႃႉၵေႃႈလႆႈ 10 ၵိင်ႇဢဝ်လူး 10 တူၼ်ႈဢဝ်လူး၊ 20 ၵေႃႉၵေႃႈလႆႈ 20 တူၼ်ႈဢဝ်လူး။ ပေႃးမၼ်းလႆႈမွၵ်ႇမႃးယဝ်ႉၼႆၵေႃႈ မၼ်းၵေႃႈၶၢႆၼၼ်ႉ။ ငိုၼ်းတီႈဢၼ်မၼ်းမီးဝႆႉ ၼိုင်ႈပႅၵ်ႉၼၼ်ႉ ၵွပ်ႈပိူဝ်ႈမၼ်းၵႂႃႇသိုဝ်ႉၼမ်ႉဢွႆႈၸႅၵ်ႇပိူၼ်ႈၼႆလႄႈ ထႅင်ႈဝၼ်းၼိုင်ႈမႃးၼႆၵေႃႈ မၼ်းၵေႃႈမီးယူႇ ၼမ်လိူဝ်ၵဝ်ႇဢေႃႈ။ ဢၢၼ်ႇႁူဝ်ပျႃးမၼ်းၼႃႇ ၸိုဝ်ႈ မီးၼမ်မႃးထႅင်ႈယဝ်ႉ။ ၵွပ်ႈပိူဝ်ႈမၼ်းလႆႈၶၢႆမွၵ်ႇ။ ၵေႃႈလႄႈဝႃႈ မၼ်းလႆမႃးယဝ်ႉၼႆ ငိုၼ်းၼႆႉ မၼ်းမီးလိူဝ်မႃး 10 ပုၼ်ႈဢေႃႈလူး။ ၵေႃႈလႄႈ မၼ်းသမ်ႉၼိူဝ်လႄႈ ငိုၼ်းၼႆႉ မၼ်းတေပွႃး မၼ်းတေယႂ်ႇမႃး မၼ်းတေၼမ်မႃးထႅင်ႈၼၼ်ႉ ၵေႃႈဝူၼ်ႉ တႃႇတေႁႂ်ႈမၼ်းမီးၼမ်မႃး။ ၵူၺ်းၵႃႈ ဝၼ်းၼၼ်ႉၼႆႉ ၾူၼ်သမ်ႉႁႅင်း လူမ်းသမ်ႉႁႅင်း သူၼ်ၶဝ်ၸိူဝ်းၼၼ်ႉၼၼ်ႉ တူၼ်ႈမႆႉတူၼ်ႈတွၵ်ႇၼႆႉ ႁၵ်းပေႃးဝၢၵ်ႇပေႃးဝိူဝ်သဵင်ႈသဵင်ႈ။ ၵွပ်ႈပိူဝ်ႈတူၼ်ႈမႆႉၼမ် မၼ်းၵေႃႈၸင်ႇလႆႈၶဝ်ႈၵႂႃႇတီႈၸဝ်ႈသူၼ်ၼႆလႄႈ မိူဝ်ႈလဵဝ်ၼႆႉ တူၼ်ႈမႆႉၸိူဝ်းၼႆႉ ဢၼ်မၼ်းႁၵ်းၼႆႉ ႁဝ်းမႃးယွၼ်းၽဵဝ်ႈလႆႈယူႇႁႃႉ။ ၵူၺ်းၵႃႈ ႁဝ်းယွၼ်းၽဵဝ်ႈၼႆႉ ႁဝ်းတေဢဝ် မၼ်းၵေႃႈလီယဝ်ႉဢႃႈ။ ၶွင်ဢမဵဝ်းၸဝ်ႈသူၼ်ၼႆႉ မၼ်းလူဝ်ႇလႆႈၸၢင်ႈဢဝ်ၼႃႇ ပိူၼ်ႈတေမႃးၽဵဝ်ႈပၼ်လၢႆၵူၺ်းလူး။ ၵေႃႈၼႆ ပေႃးပဵၼ်ၼၼ်ၼႆ မၼ်းၵေႃႈဢဝ်ငိုၼ်းၼၼ်ႉၼႃႇ ၵႂႃႇႁွင်ႉဢၼ်ၵူၼ်းမေႃၽၼ်းၽိုၼ်းၽၼ်းသင်ၼၼ်ႉၼႃႇ ႁွင်ႉ ၶိုဝ်းၶဝ်မႃးၽၼ်းၼႆ ဢဝ်ၵွင် ၵွင်ဝႆႉပဵၼ်တီႈပဵၼ်တီႈ။ သူၼ်ၼၼ်ႉၵေႃႈ မူတ်းသႂ်ၵႂႃႇသဵင်ႈသဵင်ႈဢႃႈ။ ပေႃးပဵၼ်ၼၼ်ၼႆၵေႃႈ မၼ်းၵႂႃႇၵပ်းသိုပ်ႇဢၼ်ၵူၼ်းၽဝ်မေႃႈၼႃႇ ဢဝ်လွင်ႈၽိုၼ်းလွင်ႈလူဝ်ၼႆႉ မၼ်းၵႂႃႇၵပ်းသိုပ်ႇၼႆလႄႈ မၼ်းၵေႃႈလႆႈၶၢႆၽိုၼ်းၶၢႆလူဝ်ၼၼ်ႉၼႃႇ။ ၸဝ်ႈမေႃႈမၼ်းလႆႈၶၢႆတီႈၵဝ်ႇ ၶိုဝ်းပိူၼ်ႈမႃးဢဝ်ၵႂႃႇႁင်းၵူၺ်းဢႃႈ ၽိုၼ်းလူဝ်ၼၼ်ႉ။ ၶွင်ဝႃႈၵူၼ်းၽဝ်မေႃႈၼႆႉ ၶဝ်လူဝ်ၼႃႇလူး ဢၼ်ၽိုၼ်း တူၼ်ႈမႆႉၸိူဝ်းၼႆႉ။ ၵေႃႈၼႆ ငိုၼ်းမၼ်းၵေႃႈသမ်ႉတူဝ်းတွၼ်းၼမ်မႃးလိူဝ်ၵဝ်ႇတင်းၼမ်ၼႆ။ ပျၢင်ႉၵေႃႈပဵၼ်ပၢင် ပၢင်ၵေႃႈပဵၼ်ႁဵင်မႃးၼႃႇ ၵမ်းၼႆႉ။ မၼ်းၵေႃႈႁဵတ်းၸိူင်ႉၼႆ ဢၼ်ၼိုင်ႈယဝ်ႉသိုပ်ႇဢၼ်ၼိုင်ႈ ဢၼ်ၼိုင်ႈယဝ်ႉသိုပ်ႇဢၼ်ၼိုင်ႈ ၵႂႃႇတိၵ်းတိၵ်းၼႆ ငိုၼ်းၼႆႉၵေႃႈ ၼမ်ၶိုၼ်ႈ ၼမ်ၶိုၼ်ႈ ဢဝ်ၼၼ်ႉႁဵတ်းဢၼ်ၼၼ်ႉမႃးတိၵ်းတိၵ်းၼႆၵေႃႈ ထိုင်တီႈၵမ်းလိုၼ်းသုတ်းမႃးၼႆႉ ၵေႃႈၼႆ ၵူၼ်းတုၵ်ႉတီႈၵႆ ၵူၼ်းပေႃႈၵႃႉၶဝ်ၸိူဝ်းၼႆႉ ႁဝ်းဝႃႈဢၼ်တီႈမၼ်း ၵွပ်ႈပိူဝ်ႈမၼ်းပဵၼ်တွၼ်ႈ ပဵၼ်တွၼ်ႈမၼ်းၼမ် ၵေႃႈၼႆ မၼ်းမီးမႃႉ ပေႃႈၵႃႉၶဝ်ၼႆႉ 500။ မၼ်းၵေႃႈၸုင်ၸၢင်ႈထၢမ်ဝႃႈ မၼ်းမီးပေႃႈၵႃႉမႃႉ ပေႃး 1 လိူၼ် 1 လိူၼ်ၼႆႉ ၶဝ်တေၽၢႆမႃးတၢင်းၼႆႉ။ ပေႃးပဵၼ်ၼၼ်ၵေႃႈ ဢၼ်ၸႃႉပဵၼ်ယိူဝ်ႈယႃႈၸိူဝ်းၼႆႉ မၼ်းၵေႃႈယွၼ်းသိုဝ်ႉမႃးသဵင်ႈသဵင်ႈ ဢဝ်မႃးဝႆႉတီႈမၼ်းၵေႃႉလဵဝ်။ ၵေႃႈၼႆ ပေႃးထိုင်ပေႃႈၵႃႉၶဝ်မႃးယဝ်ႉၼႆ ၶဝ်ၵေႃႈႁႃ ပေႃႈၵႃႉ ၶီႇမႃႉမႃးၵေႃႈ ႁႃယိူဝ်ႈယႃႈ တႃႇတေႁႂ်ႈယိူဝ်ႈမႃႉၶဝ်ၵိၼ်ၼၼ်ႉၼႆၵေႃႈ ဢမ်ႇမီး။ ပေႃးဢမ်ႇမီးၵေႃႈ သင်ၸိူင်ႉၼႆ ထၢမ်မၼ်းမီးတီႈလႂ်ၼႆ မၼ်းမီးတီႈဢၢႆႈၵေႃႉၼႆႉ မၼ်းၵေႃႈလႆႈၶၢႆၵမ်းၼႆႉ။ ပေႃးမၼ်းလႆႈၶၢႆၵေႃႈ ၼမ်ႉတွၼ်းမၼ်းၵေႃႈလႆႈၼမ်လိူဝ်ၵဝ်ႇ။ ငိုၼ်းၼႆႉ မီးပဵၼ်ၵွၼ်ႈမႃးလူးၼႆႉ ဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်းၼၼ်ႉၼႃႇ ဢၢၼ်ႇႁူဝ်မိုၼ်ႇမၼ်းၼၼ်ႉၼႃႇ။ ၵေႃႈၼႆ ပေႃးမၼ်းမီးငိုၼ်းၵွၼ်ႈမႃးယဝ်ႉၼႆ မၼ်းၵေႃႈၵႂႃႇႁိမ်းၽၢင်ၼမ်ႉ တီႈပိူၼ်ႈပဵၼ်ပေႃႈၵႃႉၶၢႆၵၼ်ၼႃႇ။ ပိူၼ်ႈဢဝ်ႁိူဝ်းသၢင်ႇၽေႃးမႃးၵိုတ်းၸွတ်ႇ မၼ်းၵေႃႈၵႂႃႇၵပ်းသိုပ်ႇဝႆႉ။ မၼ်းၵေႃႈယွၼ်းသိုဝ်ႉဢဝ်သဵင်ႈသဵင်ႈ ၶူဝ်းၶဝ်ဢၼ်တီႈမီးၼႂ်းႁိူဝ်းၼႂ်းသင်ၼၼ်ႉ။ ပေႃးမၼ်းသိုဝ်ႉဝႆႉယဝ်ႉၼႆ ၵွပ်ႈပိူဝ်ႈမၼ်းမီးၼႃႇ တီႈပိူၼ်ႈၼႆႉ မၼ်းသိုဝ်ႉဢဝ် မၼ်းလုမ်းဢဝ်မူတ်းမူတ်းယဝ်ႉလူး။ ၵေႃႈၼႆ ပေႃးပိူၼ်ႈလူဝ်ႇမႃးၼႆ ပိူၼ်ႈတေမႃးသိုဝ်ႉတီႈမၼ်းၵႅၼ်ႇၼႃႇ။ ၵေႃႈၼႆ ပေႃးပိူၼ်ႈလူဝ်ႇမႃးတႄႉၼႆၵေႃႈ ပိူၼ်ႈမႃးႁႃသိုဝ်ႉဢဝ်တီႈမၼ်း။ ၵေႃႈၼႆ မၼ်းၵေႃႈၶၢႆပႅတ်ႈသဵင်ႈသဵင်ႈ ၵေႃႈလႆႈငိုၼ်းၼမ်မႃးၵေႃႈ ပေႃးဝႃႈ မိူဝ်ႈၵူႈပွၵ်ႈ လႆႈငိုၼ်းဢၢၼ်ႇႁူဝ်ႁဵင်ႁူဝ်မိုၼ်ႇၵေႃႈ ၼမ်ၼႃႇလူး။ ၵေႃႈၼႆ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈၸင်ႇတေၸူမ်းၼႃႇလႄႈ ၵွပ်ႈပိူဝ်ႈ ထိုင်ပီဢႃႈ တီႈယူႇဝႆႉမွၵ်ႈ 5-6 လိူၼ်ၼႆႉ မၼ်းၵေႃႈပဵၼ်သထေးဢွၼ်ႇဢေႃႈ။ ပေႃးပဵၼ်ၼၼ်မႃးၼႆ မၼ်းၵေႃႈသမ်ႉၶိုၼ်းၶုၵ်းၸႂ်လႆႈ ၵုမ်ႇၵျေးၸူးပုင်ႇၼႃး မေႃပေႇတၢင်ႇလူင် တီႈဢၼ်ယၢမ်ႈ လၢတ်ႈဝႆႉၼႂ်းၵၢင်ၵႄႈသဵၼ်ႈတၢင်းလႄႈ တီႈတႄႉၵေႃႈ ဢမ်ႇၸႂ်ႈဝႃႈ ယိူင်းဢၢၼ်းထိုင်မၼ်းၼင်ႇၵဝ်ႇ။ မၼ်းလႆႈထွမ်ႇယိၼ်းၵႂႃႇယဝ်ႉၵေႃႈ မၼ်းဢဝ်ၶေႃႈၵႂၢမ်း မေႃပေႇတၢင်ႇလူင်ၼႆႉ ဢဝ်မႃးႁဵတ်းၸွမ်းၼႆၵေႃႈ မၼ်းၵေႃႈပဵၼ်သထေး သထေးဢွၼ်ႇ။ ဢၼ်ၼႆႉ မၼ်းၵေႃႈပေႃႇၶိုၼ်ႈမႃးၼႆႉ ၶဝ်ႈၵႂႃႇႁႃ မေႃပေႇတၢင်ႇ ၵႂႃႇၼူမ်ႈၼႆႉၵေႃႈ ဝၢဝ်းလဝ်ႈလွင်ႈဢၼ်တီႈမၼ်းလႆႈထူပ်းလႆႈၺႃးလႆႈႁဵတ်းမႃး လွင်ႈတၢင်းတင်ႈတႄႇငဝ်ႈထိုင်ပၢႆ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၶႃႈလႆႈငိုၼ်းမႃးၼႆႉၵေႃႈ သုၼ်ႇၼိုင်ႈၼႆႉ ၶိုင်ႈၼိုင်ႈၼႆႉ ၶႃႈတေဢဝ် တွပ်ႇၶိုၼ်းၵုင်ႇၵျေးၸူး မေႃပေႇတၢင်ႇႁဝ်း မေႃသထေးႁဝ်း။ ၵွပ်ႈပိူဝ်ႈ မေႃပေႇတၢင်ႇသထေးႁဝ်းၼႆႉ တၢႆပၼ်ၸိူင်ႉၼႆၵေႃႈ ၶႃႈၵေႃႈလႆႈႁဵတ်းၸွမ်းၼႆလႄႈ ၶႃႈၵေႃႈပဵၼ်သထေးတႄႉ ၶႃႈၵေႃႈမၢၵ်ႈမီးလီပဵၼ်တႄႉ။ ၵွပ်ႈပိူဝ်ႈၼၼ်လႄႈ ၼႆလႄႈ မၼ်းၵေႃႈဢဝ်ဢၢပ်ႈပၼ်ၼႃႇ ငိုၼ်းၼၼ်ႉၶိုင်ႈၼိုင်ႈ။ ၵေႃႈၼႆ မေႃပေႇတၢင်ႇၼၼ်ႉ ၸင်ႇတေဝူၼ်ႉမႃး ဢေႃႈ ၵူၼ်းဢၼ်ၵဝ်ႁႃမႃးၼႆႉ ပဵၼ်ၵေႃႉၼႆႉဢႃႈလူး၊ မၼ်းသမ်ႉမီးလုၵ်ႈယိင်းဝႆႉၵေႃႉၼိုင်ႈ။ ပေႃးၸိူင်ႉၼၼ်ၼႆတႄႉၵေႃႈ ၵူၼ်းမဵဝ်းၼႆႉၼႆႉ ၵဝ်ႁႃမႃးၼႆႉ ႁိုင်ၼႃႇဝႃႈ၊ ၵူၼ်းဢၼ်လႅတ်းသႅဝ်းမိူၼ်ၸိူင်ႉၼႆၼႆႉ ပေႃးပဵၼ်ၼၼ် မၼ်းသမ်ႉၶိုၼ်း မိူဝ်းယႃႇပေၵႂႃႇယဝ်ႉ၊ မႃးႁဵတ်းၶိူၺ်ၵဝ်ဢႃႈ၊ ၵဝ်တေဢၢပ်ႈလုၵ်ႈယိင်းပၼ်မိူဝ်း။ ဢၼ်ၼႆႉ ႁဝ်းဝႃႈ လွင်ႈပိုၼ်းမိူဝ်ႈ ပုတ်ႉထၶမ်းၽြႃးပဵၼ်ၸဝ်ႈ ႁဝ်းယင်းတိုၵ်ႉယူႇသဝ်းၼႆႉ မၼ်းၵေႃႈယၢမ်ႈမီးမႃးၼႃႇ။ ယၢင်ႇၵေႃႈ မၼ်းမီးတီႈႁဝ်းၶဝ်ႈၶဝ်ႈၸႂ်ၼႆႉ ၶႂ်ႈဝႃႈၸိူင်ႉၼႆၵႃႈ လေႃးၵၵေႃႈ ပႃးဢိတ်းဢွၼ်ႇၼေႃႈ၊ လေႃးၵုတ်ႉတရႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉၼႆၵေႃႈ ပေႃးႁဝ်းပႃးၸႂ်ၼႆၵေႃႈ မၼ်းတေတူဝ်းတွၼ်းၵဵပ်းသိမ်းႁွမ်ၵူႈဝၼ်း ၵူႈဝၼ်းၼႆၵေႃႈ တူဝ်းတွၼ်းယူႇၵူႈဝၼ်း ၵူႈဝၼ်းၼႆၵေႃႈ ပေႃးဝႃႈဝၼ်းၼိုင်ႈၸဝ်ႉၸဝ်ႉမႃးၼႆၵေႃႈ မၼ်းတေၼမ် မၼ်းတေႁႅင်းၶိုၼ်ႈမႃးၵေႃႈ ပေႃးမေႃႈမၼ်းတဵမ်မႃးယဝ်ႉၼႆၵေႃႈ မၵ်ႉတြႃး ၽူဝ်ႇတြႃး ဢၼ်ဝႃႈၼၼ်ႉ ဢမ်ႇၶႂ်ႈလႆႈၵေႃႈတိုၼ်းလႆႈ ဢမ်ႇၶႂ်ႈမီးၵေႃႈတိုၼ်းမီးမႃး။ ႁႂ်ႈႁဝ်းပွင်ႇၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼၼ်ၼႆႉ ၼင်ႇႁဝ်းပေႃးတေထူပ်းပိၺ်ႇၺႃႇၼၼ်ႉၵေႃႈ ၸင်ႇဝႃႈ ၵၢၼ်ဢၼ်တႃႇမၼ်းတေႁႄႉႁပ်ႉတပ်ႉ မၵ်ႉတြႃး ၽူဝ်ႇတြႃးၼၼ်ႉၼႆႉ ယႃႇပေထၢင်ႇလဵၵ်ႉ ၽြႃးပဵၼ်ၸဝ်ႈ၊ ယႃႇပေထၢင်ႇလဵၵ်ႉ ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈ၊ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ႁႂ်ႈလႆႈပႃးဢူၵ်းပႃးၸႂ် ၼႂ်းၵၢၼ်တီႈဢၼ်ႁဝ်းႁဵတ်းယူႇ။ ဢၼ်ၼႆႉ ဢၼ်မၼ်းဢွင်ႇလႆႈၼႆႉ မၼ်းမီး။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းသႂ်ၼႆၵေႃႈ မၼ်းၵေႃႈယၢပ်ႇယဵၼ်းသင်ၼင်ႇၵဝ်ႇ။ ႁဝ်းၵေႃႈသမ်ႉၶိုၼ်းတူၺ်းတူဝ်ႁဝ်းၸႂ်ႁဝ်းၵူၺ်း။ ၼင်ႇႁိုဝ်လႄႈ မၼ်းတေႁၼ်လီလီ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵႃႉလူင်ၼႆႉ ပဵၼ်ပိူၼ်ႈႁႃႉ ပဵၼ်ႁဝ်းၼႆႉ ပေႃးႁဝ်းတူၺ်းၵႂႃႇလီလီ မၼ်းတေႁၼ်မႃး။ ပေႃးၼင်ႈၵႂႃႇႁိုင်ၵမ်းၼိုင်ႈယဝ်ႉၼႆၵေႃႈ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈ ဢၼ်မိူၺ်ႈ ဢၼ်ၵႅၼ်ႇၼႆႉ မၼ်းတေပေႃႇမႃး။ ၸွင်ႇဝႃႈ ဢၼ်ႁဝ်းမႃးႁႃယူႇ ၽွင်းယၢမ်းလဵဝ်ၼႆႉၼႆႉ လူဝ်ႇႁႃဢၼ်ၸႅတ်ႈ ယႃႇပေယွင်ႇဢၼ်မျၢတ်ႈ။ မျၢတ်ႈတႄႉ ပိူၼ်ႈမျၢတ်ႈ ႁဝ်းမၼ်းမျၢတ်ႈ ႁဝ်းသမ်ႉပဵၼ်ၵေႃႉသုမ်းဢႃႈ။ တီႈၼၼ်ႈမျၢတ်ႈ တီႈၼႃႈမျၢတ်ႈ ႁဝ်းယွင်ႇၵႂႃႇႁႃဢၼ်မျၢတ်ႈဢႃႈ။ ႁဝ်းၼႆႉ ပေႃးသုမ်းဝႆႉဢႃႈၼႃႇ။ ၵႃႈလူတ်ႉလႄႈသင် ၵႃႈၵႃးလႄႈသင် ၵႃႈလူႇၵႃႈတၢၼ်းလႄႈသင် မၢင်ပွၵ်ႈ ႁဝ်းတေႃႇတႄႉလႄႈ ၵႂႃႇဝႆႈၵႂႃႇသႃ တေႃႇတႄႉလႄႈ ၵႂႃႇသူးတွင်းၼႆႉ တီႈၼၼ်ႈမျၢတ်ႈဝႃႈ တီႈၼႆႈမျၢတ်ႈဝႃႈၼႆႉ ၵွပ်ႈပိူဝ်ႈႁဝ်းၶႂ်ႈယွၼ်း ႁဝ်းၶႂ်ႈလႆႈၼမ်ႉမျၢတ်ႈဢႃႈ ႁဝ်းၸင်ႇတေၵႂႃႇတီႈမျၢတ်ႈ။ ႁဝ်းၵေႃႈယုမ်ႇဝႃႈ ပေႃးႁဝ်းၵႂႃႇတီႈမျၢတ်ႈၼႆၼႆႉ ႁဝ်းႁဵတ်းသင်ၵေႃႈတေဢွင်ႇ ႁဵတ်းသင်ၵေႃႈတေမၢၵ်ႈမီးလီပဵၼ် ဢၼ်လႂ်ၵေႃႈတေမိူၼ်ၸႂ် ၼႆ ႁဝ်းထၢင်ႇၸိူင်ႉၼၼ် ႁဝ်းၸင်ႇတေမိူဝ်း ၶႂ်ႈမၼ်းႁၼ်တၼ်းတႃ ၼႂ်းၽဝၸၢတ်ႈၼႆႉၵမ်းလဵဝ်။ ၵူၺ်းၵႃႈ ႁဝ်းပေႃးသုမ်းဝႆႉဢွၼ်တၢင်းၼၼ်ႉၼႃႇ မၼ်းတေမျၢတ်ႈၸိူဝ်းလႃႇ။ ဢၼ်ႁဝ်းၵႂႃႇႁႃမျၢတ်ႈၼၼ်ႉ ႁဝ်းပေႃးသုမ်းဝႆႉဢွၼ် ၵႃႈၸရိတ်ႈႁဝ်းၸိူဝ်းၼႆႉ ၵွပ်ႈပိူဝ်ႈႁဝ်းၶႂ်ႈလႆႈၼမ်ႉမျၢတ်ႈၼႃႇ ႁဵတ်းၵႂႃႇႁဵတ်းမႃး သုမ်းဢလၢင်းၵႂႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းယွင်ႇမႃးၼမ်ယဝ်ႉ ယႃႇပေယွင်ႇယဝ်ႉ၊ ႁဝ်းငိူဝ်ႈမႃးၼမ်ၵေႃႈ ယႃႇပေငိူဝ်ႈယဝ်ႉ၊ ႁဝ်းဝွတ်ႇမႃးၼမ်ၵေႃႈ ယႃႇပေဝွတ်ႇယဝ်ႉ။ လူဝ်ႇႁႃဢၼ်ၸႅတ်ႈ တီႈမၼ်းမီးၼႂ်းတူဝ်ၼႂ်းၸႂ်ၼႆႉ လူဝ်ႇၵႂႃႇႁႃတီႈလႂ်ၵႆ လူဝ်ႇႁႃၶိုၼ်းၼႂ်းတူဝ်ၼႂ်းၸႂ်ၼႆႉ ယူႇတီႈႁိူၼ်းႁဝ်း ယူႇတီႈလႂ်ၵေႃႈ ပေႃးႁဝ်းၼင်ႈလပ်းတႃႁႃတူၺ်း မၼ်းတိုၼ်းႁၼ် ဢၼ်မၼ်းၸႅတ်ႈမၼ်းၸၢင်ႇလိူဝ်ၼႆႉၵေႃႈ ဢမ်ႇမီးယၢင်ႇထႅင်ႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၸႅတ်ႈဢၼ်မၼ်းၼၼ်ႉ ဢၼ်မၼ်းၸဵပ်း မၼ်းၵႅၼ်ႇ မၼ်းသႅပ်ႇ မၼ်းမႆႈ မၼ်းတူင်ႉ မၼ်းတွတ်ႇ မၼ်းၼဵပ်း မၼ်းသၢၼ်ႈၼၼ်ႉၼႃႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵပ်းသၢၼ်ႈၼႆႉ ၸႅတ်ႈဢမ်ႇၸႅတ်ႈၵေႃႈ တူၺ်းလီလီလူး။ ယုမ်ႇယမ်ဝႃႈ ႁဝ်းႁၼ်ၵၼ်ၵူႈၵေႃႉ မၼ်းၸႅတ်ႈၼႆႉ ဢၼ်ၼႆႉ ၸႅတ်ႈလိူဝ်ၼႆႉၵေႃႈ ဢမ်ႇမီးဢႃႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်တုၵ်ႉၶၼႆႉ ဢၼ်ၼႆႉ လူဝ်ႇႁႃၼႆႉ။ ၵူၺ်းၵႃႈ တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵပ်းသၢၼ်ႈၼႆႉၼႆႉ ၵွပ်ႈပိူဝ်ႈသင် လႄႈဝႃႈ ၸဵပ်းၵႅၼ်ႇတူင်ႉတွတ်ႇၼဵပ်းသၢၼ်ႈၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ၽြႃးပဵၼ်ၸဝ်ႈဝႃႈ မၼ်းပဵၼ်တုၵ်ႉၶ တီႈဢၼ်မၼ်းမီးတႄႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ သမုတယသဵတ်ႈၸႃႇၼၼ်ႉလူးၼႆႉ ဢၼ်တီႈႁဝ်းယုမ်ႇၽိတ်းယုမ်ႇပိူင်ႈ ႁၼ်ၽိတ်းႁၼ်ပိူင်ႈ ႁၼ်ဝႃႈပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်ဢႅဝ်ၵဝ် ပဵၼ်တူဝ်ၵဝ် ပဵၼ်တွင်ႉၵဝ် ပဵၼ်ၵူၼ်ႈၵဝ် ၶႃၵဝ်ၸဵပ်း ဢႅဝ်ၵဝ်ၶိုၼ်ႈ တွင်ႉၵဝ်ၸဵပ်း တူဝ်ၵဝ်ၸဵပ်းၼႃႇ ႁူဝ်ၵဝ်ၶႆႈၼႃႇ ၵူၼ်ႈၶိုၼ်ႈၵႂႃႇတင်းတူဝ်ၼႆႉ ဢၼ်ၼႆႉ တၢင်းႁၼ်ၽိတ်း။ ပေႃးႁၼ်ၽိတ်းမႃးၸိူင်ႉၼႆယဝ်ႉၼႆၵေႃႈ ၶႂ်ႈၼိုင် ၶႂ်ႈၶိုၼ်ႈ ၶႂ်ႈၶၢႆႉ ၶႂ်ႈလၢႆႈ ၶႂ်ႈပိုတ်ႇတႃမိုၼ်းတႃ ၶႂ်ႈလပ်းၶႂ်ႈၼွၼ်း ၶႂ်ႈမွင်းၶိင်ႇမွင်းၶၢဝ်းမွင်းယၢမ်း ၼႆႉတၢင်းဝူၼ်ႉၽိတ်းဢႃႈ။ ဢၼ်ၼႆႉသွင်တူဝ် မၼ်းၵိုၵ်းမႃးၸွမ်းၵၼ်ၼႃႇ။ ၸွင်ႈၼႆႉ ဢၵျူဝ်းၼႆႉ ႁဵတ်ႇလႄႈၽူၼ်ၼႆႉ ဢၵျူဝ်းတုၵ်ႉၶလႄႈ ဢၵျွင်းတုၵ်ႉၶ ဝႃႈၼၼ်။ တူဝ်တုၵ်ႉၶသဵတ်ႈၸႃႇလႄႈ သမုတယသဵတ်ႈၸႃႇ မၼ်းႁဵတ်းၵၢၼ်ၵမ်းလဵဝ်။ ပေႃးမၼ်းႁဵတ်းၵၢၼ်မႃးယဝ်ႉၼႆ ႁဝ်းတေလႆႈဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ ႁၼ်သင် ႁၼ်မၢၼ်ႇမႅၼ်ႈဝႃႈ ဢမ်ႇမီးႁူဝ် ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၶႃ ဢမ်ႇမီးတွင်ႉ တၢင်းဝူၼ်ႉမၢၼ်ႇမႅၼ်ႈ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ဢမ်ႇလပ်းဢမ်ႇၼွၼ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉ ဢဝ်ၼႆႉႁဵတ်းၵၢၼ် လွင်ႈတၢင်းႁဵတ်းၵၢၼ်ၸိူင်ႉၼႆၼႆႉ ႁွင်ႉဝႃႈသင်ၼႆ မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ႁဵတ်ႇႁၢင်ႈဢဝ်ၸွမ်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ ဢဝ်ၼႆႉၵေႃႈ ဢွၵ်ႇလီလီ မၼ်းတေၵႂႃႇၶၢမ်ႇလႆႈလႃႈ ပေႃးဢွၵ်ႇလီလီၵေႃႈ ဢၼ်ဢမ်ႇဢဝ်ဢွၵ်ႇၼၼ်ႉၼႃႇ မၼ်းလူၼ်ႉမၼ်းလိူဝ် ၵိလေႇသႃႇလူၼ်ႉၵႃႈႁဝ်းဢႃႈ။ ပေႃးမၼ်းယွမ်းၼႆႉ လီဢႃႈ။ ဢၼ်ႁဝ်းဢဝ်ဢွၵ်ႇၼႆႉ ပွင်ႇႁႂ်ႈမၼ်းယွမ်းဢႃႈ။ လွင်ႈတၢင်း ၵိလေႇသႃႇ ႁႂ်ႈမၼ်းယွမ်းဢႃႈ ႁႂ်ႈမၼ်းမူတ်းဢႃႈ။ လွင်ႈတၢင်းလေႃးၵုတ်ႉတရႃႇၼၼ်ႉ သမ်ႉႁႂ်ႈမၼ်းတဵမ်ဢႃႈ။ ပေႃးဢဝ်မေႃႈၼိုင်ႈ တၵ်းဢွၵ်ႇ ဢဝ်မေႃႈၼိုင်ႈသမ်ႉတုင်းဢႃႈ၊ မေႃႈၼိုင်ႈမၼ်းပဝ်ႇဢႃႈ၊ မေႃႈၼိုင်ႈသမ်ႉတဵမ်ဢႃႈ။ ၵိလေႇသႃႇၼႆႉ မၼ်းတဵမ်ဝႆႉၵူႈၶိင်ႇဢႃႈ။ ပေႃးမိူၼ်ၽူၼ်ၼၼ်ႉၼႃႇ မၼ်းမႃးၵမ်းမဵတ်ႉ ၵမ်းသွင်မဵတ်ႉ မၼ်းမႃးပဵၼ်ႁႃႇပဵၼ်ႁႃႇၼၼ်ႉၼႃႇ။ ပေႃးမၼ်းမႃးမိူဝ်ႈလႂ်ၼႆႉ ပေႃးလူၼ်ႉမိူဝ်ႈၼၼ်ႉၼႃႇ ၵိလေႇသႃႇၼႆႉ။ ၵွပ်ႈပိူဝ်ႈၼၼ် လွင်ႈတၢင်းလေႃးၵုတ်ႉတရႃႇ လွင်ႈတၢင်းမၵ်ႉတြႃးၼၼ်ႉၼႆႉ မၼ်းမိူၼ်ၼင်ႇမေႃႈတီႈမၼ်းပဝ်ႇ မၼ်းဢမ်ႇမီးသင်ဢႃႈ။ ၵွပ်ႈပိူဝ်ႈဢဝ်ၵိလေႇသႃႇ ၵွၵ်းဢွၵ်ႇ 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 တၵ်းဢွၵ်ႇ တၵ်းဢွၵ်ႇ ဢဝ်ၵေႃႈ ၸႅတ်ႈဢွၵ်ႇ ၸႅတ်ႈဢွၵ်ႇ ဢဝ်ၵေႃႈ ၼမ်ႉတီႈမၼ်းမူဝ်း မၼ်းၶုၼ်ႇ တီႈမၼ်းဢမ်ႇၸၢင်ႈၵိၼ် တီႈမၼ်းဢမ်ႇၸၢင်ႈၸႂ်ႉၼၼ်ႉၼႆႉ သမ်ႉၶိုၼ်းဢဝ်မႃးလွင်းသႂ်ႇမေႃႈတီႈမၼ်းၸၢင်ႈၸႂ်ႉ။ ၼမ်ႉသႂ်ၼႆႉ မၼ်းၸင်ႇတေၶိုၼ်ႈမႃးလႆႈ ၸၢင်ႈၵိၼ်လႆႈ။ ၼႆႉ ၼႂ်းမေႃႈၼမ်ႉသႂ်ၼႆႉၼႆႉၵေႃႈ မၼ်းပဵၼ်မေႃႈၼမ်ႉလေႃးၵုတ်ႉတရႃႇ ပဵၼ်မေႃႈၼမ်ႉဢမတ။ ပေႃးၽႂ်လႆႈၸိမ်းလႆႈၵိၼ်ယဝ်ႉၼႆၼႆႉ တေဢမ်ႇတၢႆ ႁွင်ႉဝႃႈဢမတ။ ပေႃးပဵၼ်မဵဝ်းယႃႈယႃၼႆၵေႃႈ မဵဝ်းယႃႈယႃဢမ်ႇတၢႆ။ ပေႃးပဵၼ်ယတၼႃႇၼႆၵေႃႈ ပဵၼ်ယတၼႃႇ ၸႂ်ႉမိူဝ်ႈလႂ်ၵေႃႈ ဢမ်ႇမေႃသဵင်ႈ ဢမ်ႇၸၢင်ႈမီးၽႂ်မႃးလၵ်ႉမႃးၸူၼ်ယႃႉၵဝ်းဢဝ်။ ၼႆႉ မၼ်းပဵၼ်ၸိူင်ႉၼၼ်။ ၵိလေႇသႃႇတၵ်းဢွၵ်ႇ ၸႅတ်ႈဢွၵ်ႇၼႃႇ လႄႈမၼ်းတေပဵၼ်ၼမ်ႉသႂ် တေပဵၼ်ၼမ်ႉၸႅတ်ႈၼမ်ႉမႅတ်ႈၼၼ်ႉ။ လႄႈၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်းတီႈႁဝ်းႁႃႁၼ်ယူႇမိူဝ်ႈလဵဝ်ၼႆႉ ယူႇႁႃဢၼ်ၸႅတ်ႈၸိူင်ႉၼႆ လွင်ႈၸႂ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ လွင်ႈတူဝ်ၼႆႉ မၼ်းယင်းပဵၼ်ဢၼ်ယၢပ်ႇမၼ်းၵေႃႈၼင်ႇၵဝ်ႇ ပဵၼ်ပိူၵ်ႇမၼ်းၵူၺ်း။ လွင်ႈၸႂ်ၼႆႉ မၼ်းၶဝ်ႈၸမ်မႃး ၼိူဝ်ႉမၼ်းဢႃႈ။ ၵေႃႈၼႆ ပေႃးၸႂ်မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ် ဢၼ်ႁပ်ႉႁူႉယူႇလိူဝ်ပိူၼ်ႈ တင်းမူတ်းတင်းသဵင်ႈၼႆႉ ၸႂ်ၼႆႉ ႁပ်ႉႁူႉလိူဝ်ပိူၼ်ႈ လႆႈလီလီငၢမ်းငၢမ်းဢႃႈ။ ႁူၵေႃႈလႆႈယိၼ်းသဵင် တႃၵေႃႈလႆႈႁၼ်ႁၢင်ႈ ႁူးလင်ၵေႃႈလႆႈဢၢႆၼူမ် လိၼ်ႉၵေႃႈလႆႈဢရသႃႇ တူဝ်ၵေႃႈလႆႈလွင်ႈတၢင်းတုမ်ႉတိူဝ်ႉ။ ၵူၺ်းၵႃႈ ဢၼ်ႁူႉၸၵ်းလီလႄႈၸႃႉၼႆႉ မၼ်းမီးတီႈၸႂ်။ ၸႂ်ၼႆႉ လမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ ၵွပ်ႈပိူဝ်ႈႁဵတ်းၵၢၼ်သင်ၵေႃႈယဝ်ႉ မၼ်းလုၵ်ႉတီႈၸႂ်ၼႆႉမႃးဢွၼ်တၢင်း။ တေႁဵတ်းၵၢၼ်မိူၵ်ႈၵေႃႈယဝ်ႉ တေႁဵတ်းၵၢၼ်လီၵေႃႈယဝ်ႉ ႁဝ်းတေဝူၼ်ႉႁဵတ်းလွင်ႈလီၵေႃႈ ႁဝ်းဝူၼ်ႉဢွၼ်တၢင်း ႁဝ်းတေႁဵတ်းၸိူင်ႉ ႁဝ်းၸင်ႇတေလၢတ်ႈ ႁဝ်းၸင်ႇတေႁဵတ်း။ ဢမ်ႇၸႂ်ႈလႃႈလီလၢတ်ႈၵႂႃႇလႄႈ သမ်ႉဢမ်ႇဝူၼ်ႉၵွၼ်ႇၵေႃႈ ဢမ်ႇၸႂ်ႈလူး။ ႁဝ်းဝူၼ်ႉယဝ်ႉ ႁဝ်းၸင်ႇတေလၢတ်ႈ။ ၵူၼ်းတီႈၵႂႃႇလၵ်ႉၵႂႃႇၸူၼ် တီႈၵႂႃႇၶႃႈၵႂႃႇႁႅမ်ပိူၼ်ႈၵေႃႈ မိူၼ်ၼၼ်ၼင်ႇၵဝ်ႇ။ မၢင်ပွၵ်ႈ မၼ်းဢမ်ႇၸၢင်ႈလပ်းဢဝ်တင်းၶိုၼ်းၼေႃႈ၊ မၼ်းတေႁဵတ်းၸိူင်ႉ လူဝ်ႇၵႂႃႇမိူဝ်ႈၶိင်ႇၶႃႈၶၢဝ်းယၢမ်းပိူၼ်ႈလပ်းပိူၼ်ႈၼွၼ်းၼၼ်ႉၼႃႇ၊ ပေႃးတေၵႂႃႇႁႃၸူၼ်ပိူၼ်ႈၵေႃႈ ၶိုင်ႈၵၢင်ႉဢၼ်ၼႆႉ ၵႂႃႇၸူၼ်ၵေႃႈ မၼ်းဢမ်ႇပဵၼ်လႆႈ၊ မၼ်းဝူၼ်ႉၸုင်ၸၢမ်းလီလီၵွၼ်ႇ။ မၼ်းသၢင်ႇထုၵ်ႇယဝ်ႉၼႆ ၶၢဝ်းယၢမ်းၶဝ်ၼွၼ်းမိူဝ်ႈလႂ် မၼ်းၸင်ႇတေမိူဝ်းလၵ်ႉဢႃႈ မိူဝ်းၸူၼ်ဢႃႈ။ မၼ်းၵေႃႈဝူၼ်ႉတင်းၶိုၼ်းၵွၼ်ႇ။ ၵၢၼ်ႁဝ်းတေႁဵတ်းၵၢၼ်တၢင်းလီ ဢၼ်လႂ်သေၵေႃႈယဝ်ႉယဝ်ႉ ဢၼ်ၼႆႉၵေႃႈ ႁဝ်းၵေႃႈဝူၼ်ႉဢွၼ်တၢင်းၵွၼ်ႇ၊ ႁဝ်းတေပဵၼ်လႆႈမွၵ်ႈၵႃႈႁိုဝ် ႁႅင်းႁဝ်းမီးၵႃႈႁိုဝ် ၸွင်ႇႁဝ်းတေပဵၼ်လႆႈ ၼႆဝူၼ်ႉဢွၼ်တၢင်းၼႃႇ မၼ်းၸင်ႇတေလၢတ်ႈဢွၵ်ႇသူပ်းဢႃႈ။ ဢၼ်ၼၼ်ႉၼႃႇ ၸွင်ႇဝႃႈ ၵူႈၸိူဝ်ႉမၼ်းမီးတီႈၸႂ် ၵူႈသမ်ႇသႅၼ်းပိူင်ၼၼ်ႉ။ ၵွပ်ႈပိူဝ်ႈၼၼ် ၸႂ်တီႈမၼ်းမၢၼ်ႇမႅၼ်ႈ သိုဝ်ႈသႂ်လိူဝ်ပိူၼ်ႈတင်းသဵင်ႈၼႆႉ ၼႆၸိုင် ၸႂ်တီႈဢၼ်ဝူၼ်ႉၵႂႃႇၵႃႈဝႃႈၵႃႈပဵၼ် တၢင်းလင်လႄႈသင် တၢင်းၼႃႈလႄႈသင် ဢၼ်ဢမ်ႇဝူၼ်ႉၼၼ်ႉလႄႈသင် ၸႂ်တီႈဢၼ်မၼ်းမၢၼ်ႇလိူဝ်သေမၢၼ်ႇ ဢၼ်ၸႅတ်ႈလိူဝ်သေၸႅတ်ႈၼၼ်ႉ ၸႂ်ဢၼ်ႁပ်ႉႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇၼၼ်ႉၼႃႇ ၸႂ်ၼႆႉႁပ်ႉႁူႉဢႃႈ။ တူဝ်ၼႆႉတုမ်ႉတိူဝ်ႉ ၸႂ်ၼႆႉႁပ်ႉႁူႉ ႁပ်ႉႁူႉဝႃႈ ဢေႃႈ တုၵ်ႉၶၶၢၼ်ၸႂ်ၼႃႇ လူးၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆႉ ၶၢၼ်ၸႂ်ၼႃႇ လိူဝ်ဢူၵ်းလိူဝ်ၸႂ်ၼႃႇ ၸႂ်ပေႃးၶႂ်ႈၶၢတ်ႇဢႃႈ မၼ်းၵေႃႈ လွင်ႈတၢင်းႁပ်ႉႁူႉလွင်ႈၸႂ်ၸိူဝ်းၼၼ်ႉၼႆႉ ပဵၼ်တုၵ်ႉၶသဵတ်ႈၸႃႇ။ လွင်ႈဢၼ်ယုမ်ႇဝႃႈမၼ်းမီးၸႂ်ၼၼ်ႉ ပဵၼ်သမုတယသဵတ်ႈၸႃႇ။ လွင်ႈဢဝ် လွင်ႈတၢင်းဝႃႈၸႂ်ၼႆႉ မၼ်းဢမ်ႇၸႂ်ႈၵဝ်လူးၼႆ ပဵၼ်မၵ်ႉၵသဵတ်ႈၸႃႇ။ ၸင်ႇဝႃႈ ဢဝ်မၵ်ႉၵသဵတ်ႈၸႃႇ တီႈဢၼ်မၼ်းဢမ်ႇၸႂ်ႈၸႂ်ၵဝ်ၼၼ်ႉ ဢဝ်ၵွၵ်းဢွၵ်ႇ တီႈဢၼ်ႁဝ်းယုမ်ႇဝႃႈပဵၼ်ၸႂ်ၵဝ်။ ၼႆႉ ၸင်ႇဝႃႈ ပေႃးမၼ်းမႃးတီႈၸႂ် ဢၼ်ႁပ်ႉႁူႉယူႇၼၼ်ႉၼႆၵေႃႈ မၢင်ပွၵ်ႈ တီႈတူဝ်တႄႉ ႁဝ်းၶႂ်ႈယိူၼ်ႉၵေႃႈ ဢၢပ်ႈၶႂ်ႈယိူၼ်ႉလႆႈ။ ၵူၺ်းၵႃႈ ပေႃးမၼ်းမႃးတီႈၸႂ်ၼႆႉ ၸႂ်ငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႈၶၢၼ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ၵမ်းၵေႃႈ ၸႂ်ၼႆႉ လိူဝ်ဢူၵ်းလိူဝ်ၸႂ်ၼႃႇ။ ၸႂ်မၼ်းပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၸႂ်လႄႈ ၸင်ႇလႆႈၸဵပ်းဢႃႈ။ ပေႃးဢမ်ႇမီးၸႂ်ၵေႃႈ ဢမ်ႇမီးၸဵပ်းဢႃႈ၊ ဢမ်ႇမီးသႅပ်ႇ မီးမႆႈ မီးၵႅၼ်ႇ မီးတုၵ်ႉၶ။ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူးၼႆ ဢၼတ်ႉတ။ ဢၼ်ၼႆႉ လၢႆးမၼ်း။ လွင်ႈတၢင်းဝေႇတၼႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵေႃႉလႂ်ၵေႃႈ ၸိူၵ်ႈဢၼ်ပျေႃႇဢၼ်မူၼ်ႈမၼ်းၼင်ႇ ယႃႇပေမၼ်းၸဵပ်း ၵေႃႉလႂ်ၵေႃႈ ၸိူၵ်ႈၸိူင်ႉၼၼ်။ ၵူၺ်းၵႃႈ ပေႃးပဵၼ်ၼၼ်ၼႆၸိုင် ပေႃးမၼ်းၸဵပ်းၼႆၵေႃႈ မၼ်းမိူၼ်ၼမ်ႉမၼ်း မိူၼ်ႁဝ်းၶီႇၵႃးၼၼ်ႉၼႃႇ မၼ်းမီးၼမ်ႉမၼ်းဢႃႈ။ ၵူၺ်းၵႃႈ ၵႃးၼႆႉ သမ်ႉတေလႆႈၸႂ်ႉၼမ်ႉမၼ်း မၼ်းၸၢင်ႈသိုပ်ႇၵႂႃႇဢေႃႈ။ ပေႃးဢမ်ႇမီးၼမ်ႉမၼ်းၵေႃႈ ၵွပ်ႈပိူဝ်ႈၼၼ်ၼႃႇ ၸဵပ်းၼႆႉ မၼ်းမိူၼ်ၼမ်ႉမၼ်းၼႃႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉ ဢၼ်တုၵ်ႉၶၼၼ်ႉ ဢၼ်သုၶမၼ်းၼႆႉ မၼ်းမီးဢႃႈ ၼမ်ႉမၼ်းၼႆႉ ၸၢင်ႈၵႂႃႇ ဢုပဵၵ်ႉၶႃႇလႄႈသင် သုၶလႄႈသင်ၼႆႉ မၼ်းၸၢင်ႈသိုပ်ႇၵႂႃႇ။ ပေႃးပဵၼ်မဵဝ်းၼမ်ႉမၼ်းၵေႃႈ ၼမ်ႉမၼ်းၵႅတ်ႉ ၼမ်ႉမၼ်းလေႃးၼမ်ႉဢႃႈ ၸၢင်ႈထုၵ်ႇမႃးၼႆႉ ၶိူင်ႈမၼ်းၵွႆ လွၵ်းလွၵ်းလၢႆလၢႆၵႂႃႇၼင်ႇၵဝ်ႇ။ မၼ်းလူဝ်ႇပဵၼ်ၼမ်ႉမၼ်းဢၼ်ၸႅတ်ႈၸႅတ်ႈဢႃႈ။ ၼႆႉ တုၵ်ႉၶၼႆႉ မၼ်းမိူၼ်ၼၼ် မိူၼ်ႁဝ်းဢွၵ်ႇၶၢဝ်းတၢင်းၼၼ်ႉ ၸဵပ်းၼၼ်ႉၵေႃႈ ဝေႇတၼႃႇၼၼ်ႉၵေႃႈ မၼ်းမိူၼ်ၼမ်ႉမၼ်းၼႃႇ။ တူဝ်ႁဝ်းၼႆႉၵေႃႈ မိူၼ်ၵႃး ၵူၼ်းႁေႃႈမၼ်းၵေႃႈ မိူၼ်ၸႂ်ႁဝ်း။ ဢၼ်ႁဝ်းမႃးၵျၢင်ႉတိုဝ်းၵမ်ၼႆႉၵေႃႈ ႁဝ်းမႃးၽိုၵ်းသဵၼ်ႈတၢင်းမၼ်း ၽိုၵ်းႁေႃႈၵႃး ၽိုၵ်းၵႂႃႇသဵၼ်ႈတၢင်းၼႃႇ ႁဝ်းဢမ်ႇပႆႇမိုတ်ႈတိူဝ်ႉၵေႃႈ ႁဝ်းမႃးၽိုၵ်းၼၼ်ႉ။ လွင်ႈဝႃႈ လွင်ႈတၢင်းၸဵပ်းၵႅၼ်ႇတူင်ႉတွၼ်ႈၼႄးသၢၼ်ႈလႄႈသင်၊ လွင်ႈတၢင်းသုၶသိူဝ်းသႃႇလႄႈသင်၊ လွင်ႈတၢင်းတုၵ်ႉၶလူႇလူႇ တုၵ်ႉၶလူႇလူႇၼၼ်ႉလႄႈသင်၊ ၸိူဝ်းၼႆႉၼႆႉ တိုၵ်ႉပဵၼ်တုၵ်ႉၶသဵတ်ႈၸႃႇ။ လွင်ႈဝႃႈ ဢၼ်တုၵ်ႉၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ၊ ဢၼ်သုၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ၊ ဢၼ်ဢုပဵၵ်ႉၶႃႇၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်ၵဝ်လႄႈ မၼ်းၸင်ႇလႆႈပဵၼ်ဝေႇတၼႃႇမႃး၊ ၵဝ်ပျေႃႇ ၵဝ်မူၼ်ႈ ၵဝ်တုၵ်ႉၶ။ တေဝႃႈၵဝ်တုၵ်ႉၶၵေႃႈဢမ်ႇၸႂ်ႈ၊ တေဝႃႈၵဝ်ဢမ်ႇတုၵ်ႉၶၵေႃႈဢမ်ႇၸႂ်ႈ။ ဢၼ်ၼႆႉႁွင်ႉဝႃႈ ဢုပဵၵ်ႉၶႃႇ။ ၵွပ်ႈပိူဝ်ႈမီးၵဝ် ၵဝ်တူဝ်ၼၼ်ႉၼႃႇ ပဵၼ်ဢၵျွင်းတုၵ်ႉၶ၊ ဢၼ်ၸဵပ်းၼၼ်ႉၼႃႇ ပဵၼ်ဢၵျူဝ်းတုၵ်ႉၶ။ ၵဝ်ၵေႃႈဢမ်ႇမီး၊ ၸဵပ်းၼႆႉၵေႃႈဢမ်ႇမီး၊ ဢၼတ်ႉတ။ ဢဝ်လွင်ႈတၢင်းမၵ်ႉၵသဵတ်ႈၸႃႇ ၵွၵ်းပႅတ်ႈဢတ်ႉတ ဢၼ်ဝႃႈယုမ်ႇဝႃႈပဵၼ်ၵဝ်ၼၼ်ႉ ဢဝ်ၵဝ်ဢွၵ်ႇ။ ပေႃးဝႃႈမၼ်းႁၼ်ၵဝ်မႃးယဝ်ႉၼႆ ၽြႃးၵေႃႈမၼ်းထဵင်ဢႃႈ။ ဢၼ်ၼၼ်ႉၼႃႇ ႁၼ်ၵဝ်ဢၼ်ၼၼ်ႉ ၵဝ်တႄႉတႄႉ မၼ်းပဵၼ်တူဝ်ၼၼ်ႉဢႃႈ။ ဢၼ်တိုၵ်ႉႁၼ်ႁူဝ် ႁၼ်ၶႃ ႁၼ်မိုဝ်းၼႆႉ မၼ်းတိုၵ်ႉပဵၼ်ၵဝ်ပိူၵ်ႇမၼ်းၵူၺ်းၼၼ်ႉ၊ မၼ်းယင်းပႆႇၶဝ်ႈထိုင်လွၼ်ႉမၼ်းတိူဝ်ႉ။ ဢၼ်တိုၵ်ႉႁၼ်ၸႂ်ၼႆႉ မၼ်းတိုၵ်ႉပဵၼ်ၼိူဝ်ႉမၼ်းၵူၺ်း။ ပေႃးမိူဝ်ႈလႂ်ႁၼ်ၵဝ်ယဝ်ႉၼႆၸိုင် မၼ်းၸင်ႇလႆႈႁၼ်လွၼ်ႉမၼ်းၼႃႇ၊ မၼ်းၸင်ႇလႆႈၸူႉလႆႈတင်းသၢမ်မၼ်း။ ပေႃးႁၼ်ၵဝ်ယဝ်ႉ ပေႃးႁၼ်ၵဝ်ယဝ်ႉၼႆ ၸဵပ်းၼႆႉ မၼ်းၵႂႃႇ မၼ်းမႃးၵူႈတီႈၵူႈၽၢႆႇဢႃႈ၊ မၼ်းယူႇတီႈလႂ်တီႈၼိုင်ႈ ၸဵပ်းၵႂႃႇတင်းမူတ်းတင်းသဵင်ႈဢႃႈ၊ တင်းဝိတ်ႉၸိူဝ်ႉႁိုဝ် ငဵင်ႇၸိူဝ်ႉႁိုဝ် တူင်ႉၸိူဝ်ႉႁိုဝ် ၼိုင်ၸိူဝ်ႉႁိုဝ်ၵေႃႈ မၼ်းတိုၼ်းၸဵပ်းယူႇတိၵ်းတိၵ်းၵၼ်ဢႃႈ။ မိူဝ်ႈမၼ်းၸဵပ်းလိူဝ်ဢူၵ်းလိူဝ်ၸႂ်ယူႇၼႆႉၼႆ ၽြႃးပေႃႇမႃးသိုဝ်ႈၼႃႈတၼ်းတႃၵေႃႈ မၼ်းၵေႃႈၶႂ်ႈထဵင်လိပ်းလိပ်းဢႃႈ။ မီးတႄႉ မီးတႄႉၵေႃႈဢမ်ႇႁူႉ ၼိပ်ႉပၢၼ်ႇၼႆႉ ငႃးလၢႆးမၼ်းၼႃႇ။ ၸဵပ်းပေႃးတၢၼ်ႇၼႆႉတၢၼ်ႇလိူဝ် တေႁၢႆၵေႃႈဢမ်ႇၸႂ်ႈ။ မၼ်းႁၼ်ၸဵပ်းၵၼ်ၼႆၼႆႉ ပွင်ႇဝႃႈမၼ်း သၢၼ်ၶတ်းၽြႃးသေတႃႉၼႆၵေႃႈ ပွင်ႇဝႃႈမၼ်းထဵင်ၽြႃးလိပ်းလိပ်းဢၼ်ၼၼ်ႉ။ ဢထိပ်ႉပႄႇမၼ်းၼႃႇ တီႈပွင်ႇမၼ်းၼႃႇ ၶွင်ၽြႃးပဵၼ်ၸဝ်ႈႁဝ်းဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼႆလူး။ ပွင်ႇဝႃႈ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးၼၼ်ႉၼႃႇ။ ၵေႃႉလႂ်ႁၼ်တြႃး ၵေႃႉၼၼ်ႉသမ်ႉႁၼ်ၽြႃး။ ပေႃးၶႂ်ႈႁၼ်ၵဝ်ၵေႃႈ ႁၼ်တုၵ်ႉၶ ၼၼ်ႉၼႃႇ ပွင်ႇဝႃႈၸိူင်ႉၼၼ်။ ပေႃးၶႂ်ႈႁၼ်တြႃး တီႈဢၼ်ၵဝ်ႁေႃးၼၼ်ႉၵေႃႈ လူဝ်ႇႁၼ်တုၵ်ႉၶ လူဝ်ႇႁၼ်ၸဵပ်း။ ပေႃးႁၼ်ၸဵပ်းႁၼ်တုၵ်ႉၶ ၸင်ႇတေႁၼ်တြႃး ၸင်ႇတေႁၼ်ၽြႃး။ ပွင်ႇဝႃႈ ပေႃးႁၼ်ၸဵပ်း ပေႃးၶႂ်ႈႁၼ်ၽြႃးၼႆၵေႃႈ လူဝ်ႇႁၼ်ၸဵပ်း လူဝ်ႇႁၼ်တုၵ်ႉၶ ပဵၼ်ဢၼ်လဵဝ်ၵၼ်။ ပေႃးဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁၼ်တုၵ်ႉၶၵေႃႈ ဢမ်ႇႁၼ်ဢႃႈ တြႃးမၼ်းၼၼ်ႉ ဢမ်ႇႁၼ်ဢႃႈ ၵဝ်ၽြႃးမၼ်းၼၼ်ႉ။ ယွၼ်းသူးတွင်းမုင်ႈမွင်းၸိုဝ်ႈၵေႃႈ တိုၼ်းဢမ်ႇႁၼ်လႆႈလႃးလႃးယဝ်ႉ။ တီႈပွင်ႇမၼ်းၼႆႉ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၸႅတ်ႈၼႆႉ မၼ်းမီးယူႇၼႂ်းတူဝ်ၼႂ်းၸႂ်ႁဝ်းယူႇယဝ်ႉ။ ၵူၺ်းၵႃႈ ႁဝ်းႁၼ်ဢမ်ႇႁၼ်ၼၼ်ႉၵူၺ်းၵႃႈ ႁဝ်းသွင်ႇၺႃးဢမ်ႇၺႃးၸိူင်ႉၼၼ်။ မၢင်ပွၵ်ႈ ပေႃးမႃးၼင်ႈ ၼႆ ပေႃးမၼ်းႁႃလီၸဵပ်းမႃးၼႆ ႁဝ်းပေႃးလၢႆး ႁႃလၢႆးၶိုင်ဢဝ်ၼႃႇ။ ၼင်ႇႁိုဝ်မၼ်းတေဢမ်ႇၸဵပ်းၼႃႇ ႁဝ်းပေႃးႁႃလၢႆးပဵၼ်လၢႆးၶၢႆႉဢဝ်လူး။ မိူဝ်ႈၵူႈပွၵ်ႈပွၵ်ႈ ဢၼ်ႁဝ်းယၢမ်ႈမႃးၼႆႉ ၼင်ႈၸိူဝ်းလႂ်မၼ်းတေဢမ်ႇၸဵပ်းၼႆ ႁဝ်းပေႃးႁူႉဢဝ်ၼႃႇ။ ၵွပ်ႈပိူဝ်ႈၼၼ် သမ်ႉၶႂ်ႈလႆႈယူႇတြႃး သမ်ႉၶႂ်ႈႁဵတ်းယူႇ ၶိုၼ်ႈၸိုဝ်ႈဝႃႈႁဝ်းႁဵတ်းတြႃးယူႇ ၵူၺ်းၵႃႈသမ်ႉၶႂ်ႈႁၼ်တုၵ်ႉၶၼႆႉ မၼ်းဢမ်ႇလႆႈ။ ပေႃးၶႂ်ႈပူၼ်ႉမၼ်းၵေႃႈ လူဝ်ႇမေႃႁဵၼ်းႁူႉယူႇၸွမ်းမၼ်း၊ ပေႃးၶႂ်ႈပူၼ်ႉၸဵပ်းၵေႃႈ လူဝ်ႇမေႃႁဵၼ်းႁူႉယူႇၸွမ်းၸဵပ်း၊ လူဝ်ႇႁၼ် လူဝ်ႇႁူႉ လူဝ်ႇႁပ်ႉ။ ပေႃးႁၼ်ၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉဢဝ်တုၵ်ႉၶၼႆၵေႃႈ ပွင်ႇဝႃႈ ႁၼ်ၽြႃး ႁၼ်တြႃး ႁူႉတြႃး ႁပ်ႉဢဝ်တြႃး ထိုင်ၵႂႃႇတီႈႁူႉၸၵ်းတြႃးၼၼ်ႉၼႃႇ။ ႁႃၽြႃး ႁၼ်ၽြႃး ႁူႉၸၵ်းၽြႃး ႁပ်ႉဢဝ်ၽြႃးၼႆၵေႃႈ တေလႆႈထူပ်းၽြႃးၼၼ်ႉ။ ပွင်ႇဝႃႈ ၸဵပ်းလႄႈတုၵ်ႉၶၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉၵေႃႈ သမ်ႉၶိုၼ်းၶတ်းၸႂ် သွၵ်ႈႁႃတူၺ်းလီလီ ဢၼ်မၼ်းၸႅတ်ႈမၼ်းမၢၼ်ႇ ဢၼ်ၸဝ်ႈၸႅတ်ႈ ဢၼ်ဝႃႈၼၼ်ႉ မၼ်းမီးၼႂ်းတူဝ်ၼႂ်းၸႂ်ၼႆႉ မၼ်းမီးတီႈၽႂ် တေဢဝ်ဢၼ်ၸႅတ်ႈႁႃႉ ဢၼ်မျၢတ်ႈႁႃႉၼႆၵေႃႈ ဝူၼ်ႉထတ်းသၢင်တူၺ်းလီလီ။ ဢၼ်ႁဝ်းယွင်ႇမျၢတ်ႈၼႆႉ ၼမ်ၼႃႇလူး။ ပွၵ်ႈၶိုၼ်းမႃးတူၺ်းဢၼ်ၸႅတ်ႈ လူဝ်ႇလႆႈသေငိုၼ်းသေတွင်း လူဝ်ႇလႆႈသေၶိင်ႇသေၶၢဝ်းသေယၢမ်း လူဝ်ႇလႆႈႁိူဝ်ႉလႆႈမွႆႈယွၼ်ႉမၼ်း ၼင်ႈမိူဝ်ႈလႂ် ၵေႃႈလႆႈထူပ်းမိူဝ်ႈၼၼ်ႉၵမ်းလဵဝ်။ ပေႃးႁဝ်းႁူႉၸၵ်းသဵၼ်ႈတၢင်းမၼ်းယဝ်ႉၵေႃႈ မၼ်းၵိူတ်ႇၶိုၼ်ႈတီႈၼႂ်းတူဝ်ၼႂ်းၸႂ် ၼႂ်းရုပ်ႈၼၢမ်ႇၶၼ်ႇထႃႇႁဝ်းၼႆႉ ဢၼ်ၸႅတ်ႈၼႆႉ ပေႃးႁဝ်းယိူၼ်ႉလႆႈၶၢမ်ႇလႆႈၼႆၵေႃႈ မၼ်းတေလႆႈဢၼ်ၸႅတ်ႈၼၼ်ႉၼႃႇ။ ဢဝ်ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ ႁၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ။ ႁႃပိင်ႇၺၢပ်ႈ ႁၼ်ပိင်ႇၺၢပ်ႈ လႆႈပိင်ႇၺၢပ်ႈ ပဵၼ်ပိင်ႇၺၢပ်ႈ။ ပိင်ႇၺၢပ်ႈၼႆႉ ပွင်ႇဝႃႈ လူႉၵွႆ ဢမ်ႇယူႇတီႈၵဝ်ႇ ဢမ်ႇမိူၼ်ၵဝ်ႇ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ ၼႆႉပဵၼ်ပိင်ႇၺၢပ်ႈ။ ပရမတ်ႉသမ်ႉၼႆႉ မၼ်ႈၵိုမ်း ပဵၼ်သၼ်တိသုၶ ပဵၼ်ဢမတထမ်ႇ။ ၼႆႉ ပေႃးႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ၵေႃႈတေပဵၼ်ပရမတ်ႉ။ ပရမတ်ႉၼႆႉ ပွင်ႇဝႃႈ ဢမတထၢတ်ႈ သၼ်တိသုၶ ၼိၸ်ႉၸ။ ၼႆႉ ပေႃးႁႃဢၼ်ပရမတ်ႉ ႁႃဢၼ်ၸႅတ်ႈ ၵေႃႈမၼ်းတေလႆႈဢၼ်ၸႅတ်ႈဢႃႈ။ ႁႃဢၼ်မျၢတ်ႈၼႆႉၵေႃႈ ပိူၼ်ႈသမ်ႉမျၢတ်ႈဢႃႈ ႁဝ်းသမ်ႉသုမ်းၼၼ်ႉၼႃႇ။ ႁဝ်းသမ်ႉလႆႈတႄႇဢလၢင်း ပိူၼ်ႈသမ်ႉလႆႈၼမ်ႉမျၢတ်ႈ မၼ်းတေပဵၼ်ၸိူင်ႉၼၼ်ပႅတ်ႈ။ ၵွပ်ႈပိူဝ်ႈၼၼ် ၼႆလႄႈ ၼႆႉၵေႃႈ ထမ်းမီးၼႆႉ ႁဝ်းပေႃးႁၼ် ထမ်းၸႂ်ၼႆႉ ႁဝ်းပေႃးႁူႉ ထမ်းမီးႁၼ်ၸဵပ်း ထမ်းၸႂ်ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်တုၵ်ႉၶ ထမ်းၸႂ်ႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ဝူၼ်ႉႁၼ်ႁိုင် ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း ပႅတ်ႈတတ်းပဵၼ်ဢၼတ်ႉတလႆႈ။ ကိုယ်တော့ နာတယ်၊ စိတ်တော့ နာတယ်၊ ငါတော့ နာတယ်၊ ကိုယ်တော့ မရှိဘူး၊ ကိုယ်တော့ အကြောင်းဒုက္ခ၊ နာဆိုတော့ အကျိုးဒုက္ခ။ စိတ်တော့ နာတယ်၊ စိတ်တော့ အကြောင်းဒုက္ခ၊ နာဆိုတော့ အကျိုးဒုက္ခ။ ငါတော့ နာတယ်၊ ငါဆိုတော့ အကြောင်းဒုက္ခ၊ နာဆိုတော့ အကျိုးဒုက္ခ။ ကိုယ်တော့ မရှိ၊ စိတ်တော့ မရှိ၊ ငါတော့ မရှိဘူး။ ရုပ်ဝိညာဉ်ဝေဒနာ ငါမဟုတ်ဘူး။ ရူပခန္ဓာ အနတ္တ၊ ဝိညာဏခန္ဓာ အနတ္တ၊ ဝေဒနာခန္ဓာ အနတ္တ၊ သင်္ညာခန္ဓာ အနတ္တ၊ သင်္ခါရခန္ဓာ အနတ္တ။ ခန္ဓာငါးပါးဆိုလို့ ငါမဟုတ်ဘူး၊ ငါတော့ မပိုင်ဘူး။ ကိုယ်ဆိုလို့ စိတ်ဆိုလို့ ငါဆိုလို့ ငါမဟုတ်ဘူး၊ ငါတော့ မပိုင်ဘူး၊ အနတ္တ။